ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ တင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထူပ်းၵၼ်ထႅင်ႈယဝ်ႉ တီႈၼႂ်းဝၼ်းၽတ်းၼႆႉၶႃႈၼေႃႈ ပီႈၼွင်ႉၶႃႈ။ တီႈၼႂ်းတွၼ်ႈၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆႉၶႃႈၼေႃႈ။ မႂ်ႇသုင်ပီႈၼွင်ႉၶႃႈ ၼႂ်းတိၵ်ႉတွၵ်ႉလႄႈသင် ၼႂ်းၾဵတ်ႉသ်ပုၵ်ႉလႄႈသင် ၼႂ်းယူႇထုပ်ႉလႄႈသင် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇလႄႈ ဢမ်ႇလႆႈငိၼ်းသဵင်ၶႃႈလီ ဢမ်ႇၸႅင်ႈလႅင်းၼႆ ၸိူဝ်းၼႆႉၵေႃႈ လၢတ်ႈမႃးလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵမ်းမႃးၵူဝ်လၢတ်ႈၵႂႃႇၵေႃႉလဵဝ်ႁေ ဢမ်ႇမီးၵူၼ်းထွမ်ႇၼႆၶႃႈၼေႃႈ။ ပီႈၼွင်ႉတိၵ်ႉတွၵ်ႉႁဝ်းၶႃႈၵေႃႈ ပေႃးဝႃႈထွမ်ႇယဝ်ႉ လႆႈငိၼ်းယဝ်ႉၼႆၵေႃႈ ဢၼ်ၶႃႈတေလၢတ်ႈၵႂႃႇၼႆႉ သင်ၸိူဝ်ႉဝႃႈ ဢမ်ႇၸႅင်ႈလႅင်းႁႃႉ သင်ႁႃႉၼႆ ၸိူဝ်းၼႆႉၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢမ်ႇဝႃႈတီႈၼႂ်း ပလႅတ်ႉၾွမ်ႉ ဢၼ်လႂ်သေဢမ်ႇဝႃႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၸွမ်းၼင်ႇဢၼ်ၶႃႈလႆႈတင်ႈႁူဝ်ၶေႃႈဝႆႉၼႆၶႃႈၼေႃႈ ပီႈၼွင်ႉၶႃႈၵေႃႈ လႅပ်ႈတေႁၼ်ယဝ်ႉၼႆၶႃႈၼေႃႈ။ မီးၼိူဝ်လၢႆႉၾ်ၼႆႉၼႆၶႃႈၼေႃႈ။ ၵေႃႈလႆႈတင်ႈႁူဝ်ၶေႃႈဝႆႉဝႃႈ ငရၢႆးလိပ်းၼၼ်ႉၶႃႈၼေႃႈ။ ငရၢႆးလိပ်းလႄႈၵူၼ်းၼုမ်ႇၼႆႉ ႁႅင်းလႄႈ ႁမ်ႉႁွင်ႉဝႃႈ ငရၢႆးလိပ်းလႃႇၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၵူႈပွၵ်ႈတႄႉၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉတႄႉ ပူႇမွၼ်ႇၼၢႆးယႃႈႁဝ်းၼေႃႈ ၽူႈယႂ်ႇၵူၼ်းလူင်ႁဝ်း ၵႆႉၶႆႈဢပုမ်ႇၼႄႁဝ်းဝႃႈႁိုဝ် ပေႃးႁဵတ်းၽိတ်းၼႆ တေတူၵ်းငရၢႆးၼႆၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းတိၵ်းတိၵ်းလႄႈ ၵူဝ်တူၵ်းငရၢႆးၵေႃႈ ၵမ်းၽႅဝ်ၵူၼ်းမွင်း ပေႃးၼၼ်ၼၼ်ႉၼႆ တႄႇၵႂႃႇၸိူဝ်းၼႆႉၼႆ ႁဝ်းၵေႃႈဢမ်ႇၵူၺ်းလႆႈၵူဝ်ငရၢႆးလူင် ဢၼ်ႁဝ်းၶႃႈဢမ်ႇႁၼ် ဢၼ်ႁဝ်းၶႃႈဢမ်ႇယိပ်းလႆႈ ဢၼ်ႁဝ်းၶႃႈဢမ်ႇႁၼ်လႆႈ ဢၼ်ႁဝ်းၶႃႈ ၵေႃႈဢမ်ႇၵူၺ်းလႆႈဝူၼ်ႉဢဝ် ပဵၼ်ပၢႆးၸႂ်ၵူၺ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ၵႃႈပၢၼ်မိူဝ်ႈလဵဝ်ၼႆႉ ငရၢႆးလိပ်းဢၼ်ၼၼ်ႉ လီၵူဝ်ၼႃႇ ပီႈၼွင်ႉၶႃႈ။ ငရၢႆးလိပ်းၼႆႉ လီၵူဝ်ၼႃႇ။ ငရၢႆးလိပ်းဢၼ်ၼႆႉသမ်ႉၼႆ မၼ်းသမ်ႉမီးၽေးတေႃႇၽႂ်လႃႇၼႆၸိုင်ၼႆ ပေႃးၶႃႈမႃးတူၺ်း မၼ်းမီးၽေးတေႃႇၵူၼ်းၼုမ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈၵေႃႈလႆႈတင်ႈၸိုဝ်ႈဝႃႈ ငရၢႆးလိပ်းလႄႈၵူၼ်းၼုမ်ႇၼႆၶႃႈၼေႃႈ။ ၵူၼ်းၼုမ်ႇႁဝ်းၶႃႈ ၵႃႈပၢၼ်မႂ်ႇၼႆႉၼႆ ဝႄႈဢမ်ႇလွတ်ႈၶႃႈ ပီႈၼွင်ႉၶႃႈ။ ဝႄႈဢမ်ႇလွတ်ႈ မၢင်ၵေႃႉၵေႃႈ တေၺႃးၵမ်းသိုဝ်ႈ မၢင်ၵေႃႉၵေႃႈ တေၺႃးတၢင်းဢွမ်ႈ ႁႂ်ႈၼႆၶႃႈ။ တေႃႈၼင်ႇ ယူႇၼႂ်းမိူင်းၵေႃႈယဝ်ႉ ယူႇၼွၵ်ႈမိူင်းၵေႃႈယဝ်ႉ ယူႇတီႈႁိူၼ်းၵေႃႈယဝ်ႉ ယူႇၼႂ်းႁွင်ႈႁိူၼ်းဢွၼ်ႇၵေႃႈယဝ်ႉ ငရၢႆးလိပ်းဢၼ်ၼႆႉ ၸၢင်ႈထူပ်းၸၢင်ႈၺႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်သင်လႃႇၼႆၸိုင်ၼႆ ပဵၼ်ၵၢၼ်ၸႃႇၽႅၼ်ႉ ပဵၼ်ၵၢၼ်ပႅတ်ႉလႅၼ် မၢပ်ႇလႅၼ်ၵၼ် မၢပ်ႇၵိၼ်ၵၼ်ၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉ လီၵူဝ်ၶႃႈၼႃႇ လီၵူဝ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ပီႈၼွင်ႉၶႃႈ လူးၼႆ ၸူဝ်ႈၸႃႉဢၼ်ၸႃႇၽႅၼ်ႉၼႆႉ ႁိူင်းမႃးၼႆႉ တူဝ်ၸဝ်ႈၵဝ်ႇၺႃးပႅတ်ႉလႅၼ် တီႈတွၼ်ႈလႂ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ဢမ်ႇထိုင်တီႈဝႃႈ သုမ်းၼိူဝ်ႉသုမ်းတူဝ် သုမ်းၼိူဝ်ႉသုမ်းတူဝ်ဝႃႈၼႆသေတႃႉၵေႃႈ ၸိူင်ႉဝႃႈၼၼ်ႉၼေႃႈ မိူၼ်ၸိူင်ႉဝႃႈ ၶၢဝ်ႇငၢဝ်းၼႆႉၵေႃႈ ၺႃးၶၢဝ်ႇငၢဝ်းဢၼ်ပွမ်မၼ်းႁႃႉ ၼႆ တႄႇၵႂႃႇၸိူဝ်းၼႆႉ။ မၢင်ၵေႃႉၵေႃႈ ၺႃးပိူၼ်ႈၽၢမ်းတႃႁႄႉၵေႃႈဝႃႈ မိူၼ်တီႈတႄႉမၼ်းပဵၼ်ဢၼ်ပွမ် ၵေႃႈဝႃႈပဵၼ် မိူၼ်ႁၢင်ႈပဵၼ်ဢၼ်တႄႉဝႆႉၵေႃႈလူႇလူႇ ဢဝ်ပဵၼ်ထၢင်ႇၽိတ်းထၢင်ႇထိူမ်ၵႂႃႇၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈပဵၼ်ၵၢၼ်ပႅတ်ႉလႅၼ် မၢပ်ႇလႅၼ်ၵၼ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်တူဝ်ၵဝ်ႇၼႆၶႃႈၼေႃႈ ပေႃးတေဢမ်ႇၺႃးပႅတ်ႉၺႃးလႅၼ်ၼၼ်ႉၼႆတႄႉၵေႃႈ လူဝ်ႇလႆႈၾၢင်ႉယႂ်ႇၼမ်ၼႆၶႃႈၼေႃႈ ပီႈၼွင်ႉၶႃႈ။ ၼႂ်းတွၼ်ႈၼႆႉ ဢၼ်ၶႃႈတေမႃးလၢတ်ႈၼႆႉတႄႉၵေႃႈ မၼ်းပဵၼ်ပွင်ႇၵႂၢမ်း ပဵၼ်ၾီးၶျႃႇ ဢၼ်လႆႈ ဢၼ်တီႈၽူႈတွႆႇႁွၵ်ႈသေ ၶူင်သၢင်ႈႁဵတ်းဢွၵ်ႇဝႆႉ ပွင်ႇၵႂၢမ်းလၢႆဢၼ်ၶႃႈၼေႃႈ။ မိူၼ်ၸိူင်ႉၼႂ်းဝူင်ႈဝၢင်းၼႆႉၼၼ်ႉၶႃႈၼေႃႈ ၼႂ်းလိူၼ်ၼႆႉၼႆၵေႃႈဝႃႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၶႃႈႁဝ်းတေယွၼ်းမႃး တေႃႇတႆႇၶႆႈၼႄၶိုၼ်း ၵဵဝ်ႇၵပ်းလွင်ႈပွင်ႇၵႂၢမ်း ဢၼ်လႆႈဢွၵ်ႇၵႂႃႇၼၼ်ႉၶႃႈၼႃႇ။ ဢၼ်ပွင်ႇၵႂၢမ်း ဢၼ်ႁဝ်းၶႃႈလႆႈဢွၵ်ႇၵႂႃႇ တီႈၽူႈတွႆႇႁွၵ်ႈၼႆႉၼႆ တေမီးႁူဝ်ၶေႃႈဝႃႈ ၵူင်းပၼ်ႇၸႃႇၽႅၼ်ႉ ႁိုဝ်ဢမ်ႇၼၼ် ငရၢႆးမိူင်းၵူၼ်း ငရၢႆးမိူင်းၵူၼ်း တႃႇၵူၼ်းၼုမ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးဢၼ်ၼိုင်ႈ ယဝ်ႉၵေႃႈ တေၶိုၼ်းမႃး တေႃႇတႆႇၶႆႈၼႄၶိုၼ်း ဢၼ်ယိင်းဢွၼ်ႇ ပိုၼ်ၽၢဝ်ႇႁႃၵၢၼ်ၼိူဝ်ဢွၼ်ႊလၢႆႊ ယဝ်ႉၵေႃႈ ၺႃးလွၵ်ႇၺွပ်း ယွၼ်းၵႃႈထုတ်ႇတူဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယူႇတီႈၽူႈတႅမ်ႈၶၢဝ်ႇၶႃႈ တီႈၽူႈတွႆႇႁွၵ်ႈ လႆႈတႅမ်ႈဢွၵ်ႇဝႆႉယူႇၼႆၶႃႈၼေႃႈ ပီႈၼွင်ႉၶႃႈ။ ပဵၼ်ႁိုဝ်ပဵၼ်ႁႃၽွင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ယူႇတီႈဝၢၼ်ႈလႂ်ဝဵင်းလႂ်သေဢမ်ႇဝႃႈ လႆႈငိၼ်းၶၢဝ်ႇႁၢႆႉ ၶၢဝ်ႇႁၢႆႉၸႃႉၸိူင်ႉႁိုဝ်ၽွင်ႈၼႆၵေႃႈ ယႃႇပေလိုမ်းၶွမ်းမႅၼ်ႉမႃးလၢတ်ႈၵၼ်ၶႃႈၼႃႇ။ ဢၼ်ၼႆႉ ႁဝ်းၶႃႈတေၸၢင်ႈဢဝ်မႃးတေႃႇတႆႇၶႆႈၼႄပၼ် ၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ ပေႃးလႆႈႁူႉၸွတ်ႇတူဝ်ႈၵၼ်ၼၼ်ႉၶႃႈၼႃႇ။ ပေႃးႁဝ်းၶႃႈပီႈၼွင်ႉ ဢမ်ႇၾၢင်ႉပၼ်ၵၼ်ၼႆၸိုင်ၼႆ ၽႂ်ဢမ်ႇမႃးၾၢင်ႉပၼ်ႁဝ်းလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်ႁဝ်းပေႃးတေ ၵႆၽေးႁႂ်ႈဝႄႈၽေးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ၸူဝ်ႈၽေးၼၼ်ႉ ပႆႇမႃးထိုင်တူဝ်ႁဝ်းၼၼ်ႉၼႆ ႁဝ်းလူဝ်ႇလႆႈဝႄႈဝႆႉဢွၼ်တၢင်း။ တႃႇတေဝႄႈလႆႈၼၼ်ႉၵေႃႈၼႆ ႁဝ်းၵိုင်ႇလီပၼ်ၾၢင်ႉၵၼ် မၼ်းၸႂ်ႈဝႃႈ ယူႇယူႇႁေ ၽေးမႃးႁႃႁဝ်းယဝ်ႉ ၽေးမႃးမီးယူႇတၢင်းၼႃႈႁဝ်း ၸင်ႇၵွႆႈလႄႇႁႃပၢႆႈၼႆ မၼ်းတေဢမ်ႇတၼ်းၶိုတ်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶႃႈ ၵဵဝ်ႇၵပ်းလွင်ႈ ပွင်ႇၵႂၢမ်းဢၼ်ၶႃႈလၢတ်ႈၼႆႉၼႃႇ။ ဢွၼ်တၢင်းသုတ်းၶႃႈဢေႃႈ ၵေႃႈပေႃးၶႃႈမႃးတူၺ်းၼႆ ၵူၼ်းၼုမ်ႇၼႂ်းမိူင်းတႆးႁဝ်းၶႃႈ ၵမ်ႈၼမ်ၼႆႉ သၢမ်ပၢၼ် တေမီးယူႇသၢမ်သႅၼ်းၼႆၶႃႈၼေႃႈ။ သႅၼ်းၼိုင်ႈၵေႃႈ တေၵႂႃႇတီႈၼႂ်းၸႃးၽႅၼ်ႉ၊ သႅၼ်းၼိုင်ႈၵေႃႈ သမ်ႉတေၵႂႃႇတီႈၼႂ်းၸုမ်းလုၵ်ႉၽိုၼ်ႉ၊ ထႅင်ႈသႅၼ်းၼိုင်ႈၵေႃႈ သမ်ႉတေၵႂႃႇၼွၵ်ႈမိူင်း ၸိူဝ်းၼႆႉၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ပိူင်လူင်တႄႉၵေႃႈ ယွၼ်ႉပိူဝ်ႈဝၢၼ်ႈမိူင်းႁဝ်းၶႃႈ ဢမ်ႇမီး ပၵ်းပိူင် ဢၼ်ၵႅၼ်ႇၶႅင်ၼႅၼ်ႈၼႃႁႅဝ်လႄႈ ႁူမ်ႇငမ်းလႆႈ ပတ်းပိုၼ်ႉၸိုင်ႈမိူင်းလႄႈၼႆၸိုင်ၼႆႉ ႁဵတ်းႁႂ်ႈဝၢၼ်ႈမိူင်းၼႆႉ ၵူၼ်ႇပင်းၼႆၶႃႈၼေႃႈ။ ဢမ်ႇထိုင်တီႈဝႃႈ ၵူၼ်ႇပင်းႁႅဝ်ၵေႃႈ ထိုင်တီႈဢမ်ႇမီးၵူၼ်းယူႇတႄႉၵေႃႈ ဢမ်ႇၸႂ်ႈၵေႃႈ ၵေႃႈဝႃႈမၼ်း သိတ်ႉသတႅမ်ႇၶွင်မၼ်း ရပူပ်ႇၶွင်မၼ်းၼႆႉ မၼ်းၵႅၼ်ႇၶႅင်ၶႃႈၼႃႇ၊ မၼ်းတူၺ်းထိုင်လႆႈၵူၼ်းၵူႈၵေႃႉၼႆ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇမီးလွင်ႈႁူမ်ႇလူမ်ႈႁႅမ်ၵႃႈၼႆ ဢမ်ႇမီးလွင်ႈထၢင်ႇႁၢင်ႈ တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႄႈသင် တႃႇတေႁႃပၢႆးပိင်ႇၺႃႇ ၸိူဝ်းၼႆႉလႄႈသင်ၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼုမ်ႇႁဝ်းၶႃႈ ၸိူဝ်းၼႆႉၵေႃႈ ဢွၼ်ၵၼ်ၽူင်ႉၵႂႃႇ ၽႅဝ်ၼႂ်းၵူႈၸုမ်းၸုမ်းၼႆၶႃႈၼေႃႈ။ မၢင်ၸိူဝ်းတႄႉၵေႃႈ တူၵ်းၵႂႃႇမီးတီႈလီတီႈငၢမ်းယူႇ၊ ၵူၺ်းၵႃႈ မၢင်ၸိူဝ်းတႄႉၵေႃႈ ၵႂႃႇၸွမ်းလူၺ်ႈငဝ်းလၢႆး ထိုင်တီႈလႂ်ဝႃႈတီႈၼၼ်ႈ ဢဝ်ၵႂၢမ်းမၼ်းပဵၼ်ဝႃႈ ဢမ်ႇတၼ်းဝူၼ်ႉ ဢမ်ႇတၼ်းသွၼ်ႇ၊ မၢင်ပွၵ်ႈၵေႃႈ တင်ႈၸႂ်ၵျွၵ်ႉၶဝ်ႈၵႂႃႇၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းၼုမ်ႇႁဝ်းၶႃႈၶႃႈၼႃႇ ၵွပ်ႈပိူဝ်ႈဝႃႈ ၵၢၼ်ႁႃၵိၼ်လဵင်ႉတွင်ႉၼႆႉ မၼ်းလမ်ႇလွင်ႈ၊ ပိူင်ၼိုင်ႈၵေႃႈ ၶႂ်ႈလႆႈငိုၼ်းၼမ်ၼမ် ၶႂ်ႈလႆႈၶမ်းၼမ်ၼမ် ၼင်ႇႁိုဝ်တေလဵင်ႉၸႂ်တူဝ်ၸဝ်ႈၵဝ်ႇလႆႈ ၼင်ႇႁိုဝ်တေလဵင်ႉပေႃႈမႄႈၵူၼ်းတီႈႁိူၼ်းလႆႈၼႆ ၸိူဝ်းၼႆႉၼႆၵေႃႈ ဢဝ်ႁႅင်းဢီးၸိူဝ်းၼႆႉၼႆၵေႃႈ ၵၢၼ်သင်ၵေႃႈယဝ်ႉ ၵဝ်တိုၼ်းတေႁဵတ်းၼႆႁေ သမ်ႉပေႃးဢမ်ႇတၼ်းသွၼ်ႇဝႃႈ မၼ်းလီႁႃႉ ဢမ်ႇလီႁႃႉ မၼ်းၽိတ်းပိူင်ႁႃႉ ဢမ်ႇၽိတ်းပိူင်ႁႃႉၼႆ တႄႇၵႂႃႇၸိူဝ်းၼႆႉၼႆ ၵမ်ႈပႃႈၼမ် ၵူၼ်းၼုမ်ႇၼႆႉ ဢွၼ်ၵၼ်ဝႅၼ်ၶဝ်ႈၸိူင်ႉၼၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ထႅင်ႈသႅၼ်းၼိုင်ႈသမ်ႉၼႆ မၼ်းၸိူင်ႉဝႃႈ တႃႇၵၢၼ်ၸိူဝ်ႉၸၢတ်ႈႁဝ်းဢိူဝ်ႈ တႃႇၵၢၼ်ဝၢၼ်ႈမိူင်းႁဝ်းဢိူဝ်ႈၼႆၵေႃႈ ၶဝ်ႈၵႂႃႇတီႈၼႂ်းၸုမ်းလုၵ်ႉၽိုၼ်ႉ မၢင်ပွၵ်ႈၵေႃႈ ၵႂႃႇၼႂ်းၸုမ်းလုၵ်ႉၽိုၼ်ႉသေလႄႈ ဢဝ်ၵႂႃႇပိူင်ႈၵႂႃႇႁွႆႈပႅတ်ႈၵေႃႈမီး၊ ဢမ်ႇထိုင်တီႈ ယွတ်ႈႁွတ်ႈတီႈပၢႆသေလႄႈ ဢဝ်ပဵၼ်ၵူၼ်း ပိူၼ်ႈဝႃႈႁိုဝ် ၵူၼ်းႁဝ်းၼႆႉ ပေႃးဝႃႈမီးဢမ်းၼၢတ်ႈမႃးၼႆ ယွင်ႇဢမ်းၼၢတ်ႈၼႆၶႃႈဝႃႈၼႃႇ ပီႈၼွင်ႉၶႃႈ။ ၸွင်ႇယၢမ်ႈငိၼ်းၶႃႈ ၸွင်ႇပဵၼ်ၼၼ်တႄႉၶႃႈ ပီႈၼွင်ႉဝႃႈ။ ပေႃးဝႃႈလႆႈဢမ်းၼၢတ်ႈမႃး ပေႃးဝႃႈလႆႈတီႈယူႇမႃး ပေႃးဝႃႈလႆႈတီႈၼင်ႈမႃး ပေႃးဝႃႈလႆႈၵွင်ႈမႃး ပေႃးဝႃႈလႆႈၶိူင်ႈမိုဝ်းမႃးၼႆ ၶႂ်ႈၼႄၽႃႇဝ ၶႂ်ႈၼႄဝႃႈ ၵဝ်ၵျႃႉဢိူဝ်ႈၼႆၵေႃႈ ဢမ်ႇတူၺ်းၼႃႈပီႈၼႃႈၼွင်ႉ ဢမ်ႇတူၺ်းၼႃႈၵူၼ်းမိူင်း ဢမ်ႇတူၺ်းၼႃႈၵူၼ်းဝၢၼ်ႈၵူၼ်းသူၼ်ႁေလႄႈၼႆ ႁႂ်ႈႁဵတ်းသင်ၵေႃႈႁဵတ်း ၸိူဝ်းၼၼ်ႉၵေႃႈမီးၼႆၶႃႈဝႃႈၼႃႇ။ ဢၼ်ၼႆႉတႄႉၵေႃႈ ယူႇတီႈၵူၼ်းပိုၼ်ႉတီႈၶဝ် ၵႆႉလၢတ်ႈၵႆႉတူၵ်းလၢတ်ႈမႃးယူႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဝႃႈ ၸုမ်းလုၵ်ႉၽိုၼ်ႉ ၸုမ်းလုၵ်ႉၽိုၼ်ႉၼၼ်ႉၼႆႉၶႃႈ မႃးတူၵ်းၸိုဝ်ႈဝႃႈ ၸုမ်းလႂ်ၸုမ်းၼၼ်ႉၶႃႈၼႃႇ။ မၼ်းမီးၵေႃႉလႂ်ၵေႃႉၼၼ်ႉၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ၵမ်းတေဝႃႈ ၸုမ်းလုၵ်ႉၽိုၼ်ႉၸိူဝ်းလႂ်ဢႃႈၼႆ ၵမ်းၵေႃႈပဵၼ်တၢင်းၽိတ်းလူင်ၼႆၶႃႈၼေႃႈ။ မၼ်းမီးယူႇပဵၼ်ၵေႃႉပဵၼ်ၵေႃႉ ၵူၺ်းၵႃႈဝႃႈ ၼႂ်းတီႈၵူၼ်းၼုမ်ႇႁဝ်းၼၼ်ႉ သင်ၸိူဝ်ႉဝႃႈ ၵႂႃႇၺႃးသႂ်ႇ ၵူၼ်းတီႈဢၼ်ပဵၼ်သီႇၼီႇယႃႇၶဝ် ၵူၼ်းၽူႈယႂ်ႇၵူၼ်းလူင်ၶဝ် ၵႂႃႇၺႃးၵူၼ်းၸိူဝ်းၼၼ်ႉႁေ သင်ႇသွၼ်ပၼ်လၢႆးတၢင်းဢမ်ႇလီၼႆ ၸၢင်ႈႁဵတ်းႁႂ်ႈၵူၼ်းၼုမ်ႇႁဝ်းၶႃႈ ပႆသဵၼ်ႈတၢင်းၽိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ဢေႃႈၶႃႈ မိူၼ်ၸိူင်ႉမိူဝ်ႈလဵဝ်ၼႆႉ တၢင်းမျႃႉဝတီႇၼၼ်ႉၶႃႈၼႃႇ မိူဝ်ႈဢွၼ်တၢင်းလႆႈၶွင်ပိူဝ်ႈ KK ၽၢၵ်ႉဝႃႈ သူၺ်ႇၵူဝ်ႇၵူဝ်ႇဝႃႈ ၸိူဝ်းၼႆႉ ပႆႇၺႃးယႃႈၸိူဝ်းၼႆႉၶႃႈလူးၼေႃႈ။ ၵေႃႈတေမီးၼုမ်ႇယိင်းသၢဝ်တႆးႁဝ်းၶႃႈ ၼမ်ဝႃႈၼမ်ၶႃႈၼေႃႈ ဢွၼ်ၵၼ်လႆႈၵႂႃႇလႆႈၵႂႃႇ။ ပိူၼ်ႈၼႆႉဝႃႈ ပိူၼ်ႈၼႆႉၵႆႉဝႃႈ ၵူၼ်းပႅတ်ႉလႅၼ်ဢွၼ်ႊလၢႆႊၼႆႉ ပဵၼ်ၵူၼ်းၼွၵ်ႈမိူင်းၵူၺ်းဢိူဝ်ႈ ပဵၼ်ၸၢဝ်းၶႄႇၵူၺ်းဢိူဝ်ႈ ၸၢဝ်းဝႅတ်ႉၼၢမ်းၵူၺ်းဢိူဝ်ႈ ၸၢဝ်းတၢင်ႇၵေႃႉတၢင်ႇတီႈတၢင်ႇလႅၼ်ၵူၺ်းဢိူဝ်ႈၼႆ ဢမ်ႇၸႂ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၼႂ်းသႅၼ်းၵူၼ်းၼုမ်ႇႁဝ်းၶႃႈၼႆႉ ၼမ်ဝႃႈၼမ် မၼ်းၸၢင်ႈၵႂႃႇလၢၵ်ႈမႃးႁေ ၸီႉၵေႃႉၼႆႉၵေႃႉၼႆႉၵေႃႉၼႆႉ မၼ်းၸၢင်ႈၵႂႃႇႁဵတ်းၼၼ်ၵူၺ်းၶႃႈၼႄႇ။ ၵွပ်ႈပိူဝ်ႈၼၼ်ၼႆ ပေႃးၶႃႈမႃးတူၺ်းၼႆ မၼ်းလီၸႂ်လဵၵ်ႉ လီသေလၢႆ ဢၼ်ၵူၼ်းၼုမ်ႇတႆးႁဝ်းၶႃႈ ၵွမ်ႉၵူၺ်းႁၼ်ၼႃႈငိုၼ်းသေ ၶဝ်ႈၵႂႃႇၸူးဢွင်ႈတီႈဢၼ်ဢမ်ႇထုၵ်ႇၸွမ်းပၵ်းပိူင်ၸိူဝ်းၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ထူဝ်းႁႃလဵၼ်ႈလၢႆး ႁႃလဵၼ်ႈၾဵတ်ႉ ႁႃၵေႃႉၵေႃႉႁေၵေႃႈ ၼိုင်ႈဝၼ်းၼိုင်ႈဝၼ်းၼႆႉ ၶဝ်ၵွမ်ႉၵူၺ်းဝူၼ်ႉသင်ၵူၺ်းလႃႇၼႆ ၵွမ်ႉၵူၺ်းဝူၼ်ႉဝႃႈ ၵဝ်တေလဵၼ်ႈၵေႃႉလႂ် ၵဝ်တေပႅတ်ႉၵေႃႉလႂ် ၵဝ်တေၵႂႃႇထူဝ်းသႂ်ႇၸုမ်းလႂ် ၵဝ်တေသူင်ႇမႅတ်ႉသဵတ်ႉႁႃၵေႃႉလႂ်ၼႆ ဢွၵ်းဢေႃၶဝ်ၼႆႉ ၶဝ်တေၸႂ်ႉတီႈၼႂ်းသူၼ်ၼၼ်ႉၵူၺ်းၼႆၶႃႈၼေႃႈ။ တီႈတႄႉမၼ်း ဢွၵ်းဢေႃၵူၼ်းၼုမ်ႇႁဝ်းၶႃႈၼႆႉ သင်ဝႃႈဢမ်ႇၸႂ်ႉတီႈၼၼ်ႈႁေ မႃးၸႂ်ႉၼႂ်းတွၼ်ႈၵၢၼ် လွင်ႈႁဝ်းဝႃႈ ၾၢႆႇပၢႆးပိင်ႇၺႃႇၼႆလႄႈၼေႃႈ၊ ၾၢႆႇပၢႆးပိင်ႇၺႃႇၼၼ်ႉၵေႃႈ ၾၢႆႇႁႃၵိၼ်လဵင်ႉတွင်ႉသေ ဢၼ်မၼ်းသိုဝ်ႈယူဝ်းဢႃႈ ဢၼ်မၼ်းတေဢမ်ႇၵႂႃႇတုမ်ႉတိူဝ်ႉၵေႃႉလႂ်ၵေႃႉၼၼ်ႉ ဢၼ်ၼၼ်ႉလီသေပိူၼ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းၼုမ်ႇႁဝ်းၶႃႈ သမ်ႉၼႆ သမ်ႉၵူၺ်းၵႂႃႇၸႂ်ႉ ၽိတ်းတီႈၽိတ်းတၢင်းမၼ်းလႄႈၼႆ ၵိုင်ႇလီပူၵ်းပွင် ၼႂ်းဢိူင်ႇၼႂ်းဝၢၼ်ႈ ၵိုင်ႇလီပူၵ်းပွင် ၼႂ်းၼႃႈႁိူၼ်း ၼႂ်းၼႃႈႁေႃတေႃႇႁိူၼ်းႁဝ်းၵူၺ်းၼႆသေတႃႉၵေႃႈ သမ်ႉတၼ်းပူၵ်းပွင်သေ ၵုမ်ႇၵႂႃႇ ယွင်ႇၸွမ်းမဝ်းၸွမ်း ၵၢၼ်ဢၼ်တူႉၸရိူၵ်ႈ ၵၢၼ်မဵဝ်းဢမ်ႇလီၼၼ်ႉၵူၺ်းၼႆလႄႈ ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ တူၵ်းယဝ်ႉတူၵ်းထႅင်ႈ တႅမ်ႇယဝ်ႉတႅမ်ႇထႅင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ၵူႈၸိုင်ႈမိူင်းတႄႉၵေႃႈ ပိူၼ်ႈဢွၼ်ၵၼ်ဢွၵ်ႇလိၵ်ႈသၢၼ်ၶတ်းၶႃႈဢေႃႈ။ မိူၼ်ၸိူင်ႉဝႃႈ မိူင်းမၢၼ်ႈၼႆႉ မၼ်းမီးၸႃႇၽႅၼ်ႉၼမ် ႁဝ်းလူဝ်ႇလႆႈ ပၢၵ်ႈပႅတ်ႈ လူဝ်ႇလႆႈလၢင်ႉပႅတ်ႈ လူဝ်ႇလႆႈၽဵဝ်ႈပႅတ်ႈ ၼႆ ၵမ်းလိုၼ်း ဢၼ်တီႈသိုၵ်းမၢၼ်ႈၶဝ်တႄႉၵေႃႈ ၼင်ႇႁိုဝ်ပေႃးတေလႆႈၸိုဝ်ႈလီတႄႉ ၶဝ်ၵေႃႈႁဵတ်းၵႂႃႇယူႇၼႆၶႃႈၼေႃႈ။ မိူၼ်ၸိူင်ႉတီႈသူၺ်ႇၵူဝ်ႇၵူဝ်ႇၼႆႉ ပီႈၼွင်ႉၶႃႈၵေႃႈ လႅပ်ႈတေႁၼ်ဢေႃႈ ဢဝ်ယႃႉလူႉၵွၼ်ႇပင်းပႅတ်ႈ ဢၼ်ၼႆႉၶႃႈ တီႈဢွင်ႈတီႈဢၼ်ၸႃႇၽႅၼ်ႉၶဝ်ႁဵတ်းၵၢၼ်ၼၼ်ႉ ၸိူဝ်းၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ တီႈတႄႉမၼ်း ၵူၼ်းၸိူဝ်းဢၼ်ႁဵတ်းၵၢၼ်ၸိူဝ်းၼၼ်ႉ သမ်ႉပေႃးပၢႆႈၵႂႃႇ မီးတီႈလီ တီႈလီ တီႈလႂ် ပေႃးၼႆဝႃႈ ၸိူဝ်းဢၼ်ပဵၼ်ႁူဝ်ပဵၼ်တီးမၼ်းတႄႉတႄႉၶႃႈၼႃႇ။ ပိူၼ်ႈၼႆႉ ပိူၼ်ႈႁဵၼ်းၶူဝ်းပိူၼ်ႈပၢႆႈဢေႃႈ။ တေႃႈတႄႉဝႃႈ ၵႂႃႇၸပ်းဢဝ်တၢင်းလင်မၼ်းၵူၺ်း ၶဝ်ၵူၺ်းႁဵတ်းၼႄဝႃႈ ႁဝ်းႁဵတ်း ႁဝ်းၺွပ်းတႄႉ ႁဝ်းလၢင်ႉတႄႉ ၼႆ မွၵ်ႈၵႃႈၼၼ်ႉ ၵူၺ်းၵႃႈဝႃႈ ၵူၼ်းဢၼ်ႁဵတ်းၸႃႇၽႅၼ်ႉၸိူဝ်းၼႆႉ ဢၼ်တူဝ်ယႂ်ႇတူဝ်လူင်ၸိူဝ်းၼႆႉ ၵၸႅၵ်ႇၵၸၢႆၵႂႃႇ မီးၵူႈတီႈၵူႈတၢင်းၼႆ ၶႅၼ်းလီၵူဝ်ၼႆၶႃႈၼေႃႈ။ မိူၼ်ပိူၼ်ႈၵႂႃႇယႃႉႁူင်းငူးႁဝ်ႇယဝ်ႉၵေႃႈ ငူးႁဝ်ႇၼႆႉ ဢမ်ႇလႆႈသဵင်ႈယဝ်ႉၵေႃႈ ငူးႁဝ်ႇၼႆႉ ၵႂႃႇမီးၵူႈတီႈၵူႈတၢင်းႁေ ၽႄႈလူင်းၵႂႃႇၵူႈတီႈၵူႈတၢင်းၼႆ ဢၼ်ၼၼ်ႉ ဢမ်ႇတိူဝ်းလီၵူဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် တေဝႃႈဝၢၼ်ႈမိူင်းႁဝ်း ၵတ်းယဵၼ်ၼၢဝ်ႁႃႉ ဝၢၼ်ႈမိူင်းႁဝ်းၼႆႉ ၵႂႃႇလႂ်ပႆလႂ်ၵေႃႈ ဢမ်ႇလႆႈၵူဝ်သင်ႁဝ်းႁႃႉ လွင်ႈႁူမ်ႇလူမ်ႈၼႆႉ တဵမ်တီႈႁဝ်းႁႃႉ သိုၵ်းၸုမ်းလႂ် လႄႈတူၺ်းထိုင်ႁဝ်းႁႃႉ ၵူႈၵေႃႉလႆႈတဵမ်ထူၼ်ႈႁဝ်းႁႃႉ သမ်ႉဢမ်ႇၸႂ်ႈၵၼ်ၼႄႇ။ ၵႂႃႇဝၢၼ်ႈတႂ်ႈမိူင်းၼိူဝ်ဝႆႉၵေႃႈ ပေႃးလီၵူဝ်ဝႃႈ ၵမ်းဝႃႈၵဵၵ်ႉၵၼ်ၼၼ်ႉ သွၵ်ႈဢၼ်ၼၼ်ႉဢၼ်ၼႆႉ ႁဝ်းဝႃႈ ၵမ်းဝႃႈၵဵၵ်ႉဢၼ်ၼၼ်ႉဢၼ်ၼႃႈ ထၢမ်ဢၼ်ၼၼ်ႉဢၼ်ၼႆႉ ႁဝ်းဝႃႈၼႆ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဝႆႉၵေႃႈ ပေႃးဢမ်ႇ တႃႇတေဢွၵ်ႇတၢင်းယူဝ်းယူဝ်းၶႃႈၼႃႇ ပႆႇၸႂ်ႈႁဵတ်းသင်ၶႃႈၼႃႇ ယူဝ်းယူဝ်းၵူၺ်း ဢွၵ်ႇတၢင်းၵႂႃႇဝၢၼ်ႈၼၼ်ႉမိူင်းၼႆႉၵူၺ်းၵေႃႈ သမ်ႉပေႃးလီၵူဝ် ယႃႇဝႃႈတေၵႃႉတေၶၢႆ တေယူႇလႆႈလွတ်ႈလႅဝ်းထၢင်ႇႁၢင်ႈ ၼၼ်ႉၶႃႈၼႃႇၼေႃႈ။ ၽႂ်သေလိူဝ်ဝၢၼ်ႈမိူင်း တိုၵ်ႉၵပ်းၵိၼ်းယူႇႁဵတ်းၼႆ ၸုမ်းၸႃႇၽႅၼ်ႉၸိူဝ်းၼႆႉ ႁၢမ်ႈၽႂ်ၵေႃႈမႃးၵုမ်းလႆႈ။ ပေႃးမိူၼ်ၼၼ်ၼႆ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး ၽႂ်သမ်ႉတေၼႃႇ ၽႂ်သမ်ႉတေၶီ တေတူၵ်းၶီ တေတူၵ်းၶႃႈ ၵူၼ်းမိူင်းၼႆႉၶႃႈ ၵမ်းလိုၼ်းၵေႃႈ ၵွပ်ႈပိူဝ်ႈၼၼ်ၼႆ ၼႂ်းၵႄႈၼႂ်းသမ်ႉၼႆ ၵူၼ်းၼုမ်ႇႁဝ်းသမ်ႉဢမ်ႇ ၸင်ႇဝႃႈၵႂႃႇမိူဝ်ႈၵႆႈ ဢမ်ႇဝူၼ်ႉဝႃႈ ၵၢၼ်ၸိူဝ်းၼႆႉ မၼ်းတေမႃးတုမ်ႉတိူဝ်ႉၼႃႈႁိူၼ်းႁဝ်းဢေႃႈ၊ မၼ်းတေတုမ်ႉတိူဝ်ႉဝၢၼ်ႈမိူင်းႁဝ်းဢေႃႈ၊ မၼ်းတေတုမ်ႉတိူဝ်ႉဢၼႃႇၵၢတ်ႈၶွင်ႁဝ်းဢေႃႈၼႆ ဢမ်ႇဝူၼ်ႉ။ ၵွမ်ႉၵူၺ်းဝူၼ်ႉဢဝ်တင်း ပီ 2 ပီ 3 4 ပီၼႆႉၵူၺ်း။ ၵူၺ်းၵႃႈဝႃႈ မၢင်ၸိူဝ်းသမ်ႉၼႆၶႃႈ ပီႈၼွင်ႉၶႃႈ၊ မၢင်ၸိူဝ်းသမ်ႉ ၼင်ႇႁိုဝ်ၵူၼ်းၼုမ်ႇၼင်ႇၵၼ် ပေႃးတေယိူင်ႈၵၼ်ၼၼ်ႉသမ်ႉ ၶဝ်သမ်ႉမေႃဝႆႉၶႃႈၼႆ ၶဝ်မီးၽႅၼ် ၶဝ်မီးၽႅၼ်မၼ်းဝႆႉၶႃႈၼႃႇ၊ ၶဝ်မီးၽႅၼ်မၼ်းဝႆႉၶႃႈၼႃႇ။ မၢင်ၵေႃႉၼႆႉ ၶဝ်ႁဵတ်းႁိုဝ်ၼႄလႃႇၼႆ ဢၼ်ၶဝ်ၵႂႃႇပႅတ်ႉလႅၼ်ပိူၼ်ႈမႃး လႆႈငိုၼ်းမႃးၸိူဝ်းၼၼ်ႉၼႆ ၶဝ်တေမႃးသၢင်ႈႁိူၼ်းသၢင်ႈယေးၼႄ ၼင်ႇၸႂ်ႈ မႃးၵၼ်ႇတေႃးပေႃႈမႄႈၼႄႁႃႉ ငိုၼ်းၵွၼ်ႈယႂ်ႇယႂ်ႇ ၶမ်းၵွၼ်ႈယႂ်ႇယႂ်ႇၼႆႉ ဢဝ်မႃးၼႄ မႃးႁဵတ်းႁႂ်ႈၸႂ်ၼႆႉ ၸႂ်ၵူၼ်းၼုမ်ႇတၢင်ႇၵေႃႉၼႆႉ ၶႂ်ႈၶဝ်ႈၵႂႃႇၸွမ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်သမ်ႉမၼ်းႁႃယၢပ်ႇၶႃႈလူး၊ ၵၢၼ်မၼ်းႁႃယၢပ်ႇ။ ၼႂ်းတွၼ်ႈၵၢၼ်ႁႃယၢပ်ႇယဵၼ်းလူင်ယူႇၼႆႉၼႆ ၽႂ်သမ်ႉတေဢမ်ႇၶဝ်ႈလႃႇၼႆ မၼ်းပဵၼ်ၶေႃႈထၢမ်ဢၼ်ၼိုင်ႈ တွၼ်ႈတႃႇၵူၼ်းၼုမ်ႇ။ ၵူၼ်းၼုမ်ႇ ၵမ်ႈၽွင်ႈတေဝႃႈယူႇ ၵူၼ်းၼုမ်ႇႁဝ်းၼႆႉ လႅတ်းသႅဝ်းၼႃႇ။ ၵူၼ်းၼုမ်ႇတႆးႁဝ်းၼႆႉ ဢမ်ႇတွၼ်ႉၵၢၼ်ႉပိူၼ်ႈသေပွၵ်ႈ။ ပေႃးၵဵဝ်ႇၵပ်းလွင်ႈ ၼႂ်းၵၢၼ်လိၵ်ႈလၢႆးၵေႃႈယဝ်ႉ ၼႂ်းၵၢၼ်ၾိင်ႈငႄႈၾိင်ႈထုင်းၵေႃႈယဝ်ႉ ၼႂ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉၼႆ ဝႃႈၼၼ်သေတႃႉၵေႃႈ ၵွပ်ႈပိူဝ်ႈဝႃႈ တူင်ႇၵူၼ်းဢၼ်ႁဝ်းၶႃႈယူႇၼၼ်ႉသမ်ႉ မၼ်းဢမ်ႇပၼ်ႁႅင်း ႁႂ်ႈၵူၼ်းၼုမ်ႇႁဝ်းၶႃႈ ၵႂႃႇလူၺ်ႈလၢႆးတၢင်းဢၼ်ဢမ်ႇ ၸိူင်ႉၶႃႈဝႃႈၼေႃႈ ၵႂႃႇလၢႆးတၢင်းဢၼ်ဢမ်ႇမႅၼ်ႈၸွမ်းၾိင်ႈမိူင်းၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈၵႂႃႇဢမ်ႇမႅၼ်ႈၸွမ်းၼႆၵေႃႈ ဢၼ်ၶဝ်မီးမႃး မီးမႃးသမ်ႉ ပေႃးဢမ်ႇမီးတီႈယၢင်ႇတီႈတိုၵ်း မီးတႄႉမီးဝႃႈ ထူမ်ႈႁူဝ်ပၢႆယိုၼ်ႈမိုဝ်း ဝႃႈၼႆသေတႃႉၵေႃႈ ပေႃးၶႃႈၵႂႃႇၼိူင်းၵၼ်တင်း ၵႂႃႇတႅၵ်ႈၵၼ်တင်း ၵူၼ်းၼုမ်ႇတၢင်ႇၶိူဝ်းၼႆ ႁဝ်းတူၵ်းတႅမ်ႇလွၼ်ႉလွၼ်ႉၶႃႈ ပီႈၼွင်ႉၶႃႈ။ ဢၼ်ၼၼ်ႉ ၸၢင်ႈၵႂႃႇတႅၵ်ႈပိူၼ်ႈၼႆဢိတ်း။ ပေႃးဝႃႈႁဝ်းၵႂႃႇဢဝ်ၵၢၼ်ဝၢၼ်ႈၵၢၼ်မိူင်း ႁႂ်ႈၵႂႃႇတေႃႇသူႈၵူၼ်းတၢင်ႇၶိူဝ်းၵူၺ်းၶႃႈလႃႈ။ မိူဝ်ႈဢွၼ်တၢင်းၼႆႉ ၸုမ်းၶျၢင်းၶဝ်ဝႃႈ ၸုမ်းၶၢင်ၶဝ်ဝႃႈၼႆ ပီႈၼွင်ႉၶၢင် ပီႈၼွင်ႉၶျၢင်းၶဝ်ၼႆႉ ၵူၼ်းၼုမ်ႇၶဝ်ၼႆႉၶႃႈၼႃႇ မိူဝ်ႈဢွၼ်တၢင်းၶႃႈ မိူဝ်ႈၵူႈပွၵ်ႈၶႃႈ ပေႃးဝႃႈတႄႉၵေႃႈ မိူၼ်ဢပုမ်ႇလီလီဝႃႈ မိူဝ်ႈၵူႈပွၵ်ႈၼၼ်ႉ ပိူၼ်ႈဢမ်ႇပေႃးၵႃႈႁိုဝ် တေလႆႈဝႃႈႁိုဝ်လႃႇ ပေႃးဝႃႈလၢတ်ႈဢီႈသင်မႃးၵေႃႈ ၼႂ်းမိူင်းတႆးၼႆႉ ပေႃးထၢၼ်ႇပဵၼ်ထွပ်ႉ ပိူၼ်ႈယူႇတႃႇသေႇဝႃႈ ၵူၺ်းၵႃႈဝႃႈ မိူဝ်ႈလဵဝ်ဢမ်ႇၸႂ်ႈၶႃႈ ၼႂ်းမိူင်းတႆးၼႆႉ ယွမ်းလူင်း လူမ်ႇလူင်း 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 ၼႆႉတႄႉၵေႃႈ ၵိုတ်းၵူၼ်ႈႁူၺ်ႈမၼ်းပုၼ်ႉၵူၺ်းယဝ်ႉၼႆၶႃႈၼေႃႈ။ ၵွပ်ႈဝႃႈ ၵူၼ်းၼုမ်ႇႁဝ်း ၵမ်ႈပႃႈၼမ်ၼႆႉ ဢမ်ႇသႂ်ႇၸႂ်ၼိူဝ်ပၢႆးပိင်ႇၺႃႇ ဢမ်ႇသႂ်ႇၸႂ်ၼိူဝ်ၵၢၼ်ပူၵ်းပွင်တူဝ်ၵဝ်ႇၼႆၶႃႈၼေႃႈ။ မၢင်ၵေႃႉၼႆႉ တေဝႃႈ ပၢႆးပိင်ႇၺႃႇၼႆႉ လူဝ်ႇလႆႈၵႂႃႇၶိုၼ်ႈႁဵၼ်းၸၼ်ႉၸွမ်လူင် ထၢၼ်ႈယႂ်ႇယႂ်ႇ ဢၼ်တေလႆႈပၼ်ငိုၼ်း ၼပ်ႉမိုၼ်ႇ ၼပ်ႉသႅၼ် ၼပ်ႉလၢၼ်ႉ မၼ်းၼၼ်ႉႁႃႉ ၸင်ႇၵွႆႈဝႃႈထၢၼ်ႈသုင်ၼႆၶႃႈၼေႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ တႃႇတေပူၵ်းပွင်တူဝ်ၸဝ်ႈၵဝ်ႇၼႆႉ မၼ်းမီးလၢႆးမၼ်းၵူႈမဵဝ်း။ ၵႃႈပၢၼ် IT ၵႃႈပၼ် သူဝ်ႇသျႄႇမီႇတီႇယႃႇ လူင်းၼႆႉ ၶႅၼ်းတိူဝ်းငၢႆႈၼႆၶႃႈၼေႃႈ။ ၵမ်းၵူၺ်းဝႃႈ တေလႆႈၵႂႃႇပၼ်ငိုၼ်း တေလႆႈၵႂႃႇပၼ်ငိုၼ်း ၼပ်ႉမိုၼ်ႇ ၼပ်ႉလၢၼ်ႉ ၼပ်ႉသႅၼ်ႁေၵေႃႈ တေၵႂႃႇၶိုၼ်ႈၸိူင်ႉၼၼ်ၸႂ်ႈၶႃႈၼႃႇ။ မၼ်းမီးၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ တူဝ်ၸဝ်ႈၵဝ်ႇ ပႃးၸႂ်ဢီႈသင်ၼႆၶႃႈၼေႃႈ။ ပိူင်လူင်ၼႆႉၵေႃႈ ႁဝ်းၶႃႈလူဝ်ႇလႆႈ မိူၼ်ၸိူင်ႉ ၼႂ်းပိူင်ၶွင် ၼႂ်းပိူင်ဢၼ်ၶူၼ်ႉႁႃၶိုၼ်းတူဝ်ၸဝ်ႈၵဝ်ႇၼၼ်ႉ ဢၼ်ၵူၼ်းၽူႈလူင်ႉလႅၼ်ႇ ၸႅပၢၼ်ႇၶဝ် ၸႅပၢၼ်ႇဝႃႈ ၸႅပၢၼ်ႇၶဝ် ဢွၵ်ႇဝႆႉၼၼ်ႉၼႃႇ ဢီႇၶီႇၵၢႆႇၼႆၼၼ်ႉ ဢီႇၶီႇၵၢႆႇၼႆႉႁႃႉ။ ဢၼ်ၼၼ်ႉ ၼႂ်းၼၼ်ႉၼႆႉ ပေႃးၵႂႃႇတူၺ်းၼႆ တူဝ်ၸဝ်ႈၵဝ်ႇ ပႃးၸႂ်သင်တႄႉတႄႉ တူဝ်ၸဝ်ႈၵဝ်ႇ ၶႂ်ႈၵႂႃႇသဵၼ်ႈတၢင်းသင်တႄႉတႄႉ ၼႂ်းၸၢတ်ႈပၢၼ်ၸဝ်ႈၵဝ်ႇၼႆႉ ၵိူတ်ႇမႃးပိူဝ်ႈသင်တႄႉတႄႉၼႆၶႃႈၼေႃႈ။ ဢၼ်ၼၼ်ႉ ပေႃးၵႂႃႇၶူၼ်ႉႁႃၼႆ မၼ်းတေႁူႉတူဝ်ၸဝ်ႈၵဝ်ႇမႃး။ ယဝ်ႉၵေႃႈ ဢမ်ႇၵွမ်ႉၵူၺ်းဝႃႈ မိူၼ်ၸိူင်ႉၶႃႈဝႃႈ မိူဝ်ႈၵႆႈ ၶႂ်ႈၶိုၼ်ႈယႂ်ႇၼၼ်ႉ ဢမ်ႇၸႂ်ႈဝႃႈ တေလႆႈဢဝ်ငိုၼ်း 10 သႅၼ် 20 သႅၼ် 100 သႅၼ် 100 သႅၼ် လၢၼ်ႉသႅၼ်ႁေၵေႃႈ ၵႂႃႇသိုဝ်ႉဢဝ် ၵႂႃႇၶိုၼ်ႈဢဝ်ႁႂ်ႈၼၼ်ႉၸႂ်ႈၼႆၶႃႈၼေႃႈ။ ပိူင်လူင်ၼႆႉ တူဝ်ၸဝ်ႈၵဝ်ႇၼႆႉ မၼ်းလူဝ်ႇၸိုၼ်ႈတီႈၼႂ်းလွၵ်းလႆၼႆ မွၵ်ႈၵႃႈၼၼ်ႉၵူၺ်း။ ႁဝ်းယူႇၼႂ်းဝၢၼ်ႈၼႂ်းသူၼ်ၵေႃႈ မၼ်းတိုၼ်းႁဵတ်းလႆႈ၊ ႁဝ်းယူႇတီႈၵႃႈလႂ်ၵေႃႈယဝ်ႉ မၼ်းတိုၼ်းႁဵတ်းလႆႈၼႆၶႃႈၼေႃႈ။ ပေႃးႁဝ်းၶႃႈယိပ်းလႆႈၾူၼ်းႁူၺ်ႇၼိုင်ႈယူႇတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ သဵၼ်ႈတၢင်းတႃႇတေၶိုၼ်ႈယႂ်ႇၼႆႉ မၼ်းမီးယူႇ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈငရၢႆးလိပ်းလူင် ဢၼ်ၶႃႈဝႃႈမိူဝ်ႈၵႆႈၼႆႉဝႃႈ မၼ်းမႃးႁူမ်ႇငမ်းသႂ်ႇ ပိၵ်ႉႁူပိၵ်ႉတႃ ႁဵတ်းႁႂ်ႈ ဢွၵ်းဢေႃႁဝ်းၶႃႈ ဢွၵ်းဢေႃၵူၼ်းၼုမ်ႇႁဝ်းၶႃႈၼႆႉ ပိၵ်ႉတၼ်ပႅတ်ႈႁေၵေႃႈ ထၢင်ႇဢၼ်ပွမ်ၼႆႉ ပဵၼ်ဢၼ်တႄႉယူႇတိၵ်းတိၵ်းဢႃႈ။ ဢၼ်ၼၼ်ႉမၼ်းလီၵူဝ်ၶႃႈၼႃႇ လီၵူဝ်တႄႉဝႃႈ မၼ်းလီၵူဝ်တၢၼ်ႇလႂ်လႃႇၼႆ ၵၢၼ်ဢၼ်ၸႃႉၽႅၼ်ႉဢၼ်ႁဝ်းဝႃႈမၼ်းၽိတ်း မၼ်းလီၵူဝ် မၼ်းဢမ်ႇထုၵ်ႇၸွမ်းပၵ်းပိူင် ၼႆ ၵႃႈပေႉၶႂ်ႈဝႃႈ ၵူၺ်းၵႃႈ ၵူၼ်းဢၼ်ႁဵတ်းတႄႉတႄႉမၼ်းၼၼ်ႉ ၵူၼ်းဢၼ်လူင်းမိုဝ်းႁေ ၵျွၵ်းၶဝ်ႈၵႂႃႇယူႇတီႈၼႂ်းၸုမ်းၸႃႉၽႅၼ်ႉတႄႉတႄႉၼၼ်ႉ မၼ်းမၵ်းမၼ်ႈဝႃႈ မၼ်းပဵၼ်ၵၢၼ်ၽိတ်းၶႃႈ။ ၶဝ်ဝူၼ်ႉသွၼ်ႇဝႃႈ မၼ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉၶဝ်ပိူင်ၼိုင်ႈ ၼႆသေယဝ်ႉလႄႈၼႆ ႁဵတ်းႁႂ်ႈၵၢၼ်ဢၼ်ၼႆႉ ၽႄႈၵႂႃႇ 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 ၼၼ်ႉၶႃႈၼႃႇ။ တေႃႈၼင်ႇ တေလႆႈဝႃႈ ႁိုဝ် မိူၼ်ၸိူင်ႉၶႃႈၼႆႉ ၶႃႈၼေႃႈ ၶႃႈမႃးလၢတ်ႈၵဵဝ်ႇၵပ်းလွင်ႈဝႃႈ ၸႃႉၽႅၼ်ႉမၼ်းလီၼႆႁိုဝ်။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးၵူၼ်းၵေႃႉၼိုင်ႈၼႆလႄႈၼေႃႈ ဢမ်ႇလီဝႃႈလႆႈဝႃႈ တီႈၼႂ်းဢၼ်မႃးတူၺ်းၶႃႈယူႇမိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈၵေႃႉၼိုင်ႈ လွၼ်ႉတႆးႁဝ်းၶႃႈၵေႃႉၼိုင်ႈ မႃးထွမ်ႇၶႃႈၼႆၶႃႈလႄႈၼေႃႈ။ မၼ်းမႃးငိၼ်းဝႃႈ ၶႃႈတူၵ်းထိုင်ဝႃႈ ၸႃႉၽႅၼ်ႉၼႆႉ ပဵၼ်ငရၢႆးလိပ်းလူင် ၼႆတႄႉ ၶေႉၶေႉ မၼ်းတေၸႂ်လမ်ႁင်းၶႃႈ ဢွၵ်ႇတေႃးသႁင်းၶႃႈၵွၼ်ႇၶႃႈၼႃႇ။ ဢၼ်ၼႆႉဝႃႈ ႁဵတ်းသင်လႄႈ မၼ်းဢမ်ႇဢွၵ်ႇတေႃးသလႃႇ ၵူၼ်းဢၼ် သႄႉၼီႈၸႃႉၽႅၼ်ႉ ၵူၼ်းဢၼ်ဝႃႈႁင်းၸႃႉၽႅၼ်ႉ ႁဵတ်းသင်လႄႈ ၵူၼ်းႁဵတ်းၵၢၼ်ၸႃႉၽႅၼ်ႉ သမ်ႉၵျိူၵ်ႈၶႃႈလႃႇၼႆ ၵွပ်ႈပိူဝ်ႈဝႃႈ မၼ်းထၢင်ႇဝႃႈ ၵၢၼ်ဢၼ်ၶဝ်ႁဵတ်းၼႆႉ မၼ်းပဵၼ်ၵၢၼ်လီယူႇယဝ်ႉၼၼ်ႉၶႃႈၼေႃႈ။ ၵွပ်ႈဝႃႈ ၵူၼ်းႁဝ်းၼႆႉ ၵိူတ်ႇမႃးၼိုင်ႈၸၢတ်ႈၵူၺ်း ႁဵတ်းၵၢၼ်ဢၼ်ၼႆႉၵူၺ်းတႄႉ ဢမ်ႇပဵၼ်သင်လေႃႇ။ တေႃႈၼင်ႇပိူၼ်ႈၵေႃႈႁဵတ်းယူႇလူး ၶႅၼ်းမီးၵဝ်ၵူၺ်းၵေႃႈ ဢမ်ႇၸႂ်ႈၼႆ ၸႂ်ဢၼ်ၼၼ်ႉ မႃးႁူမ်ႇငမ်းမၼ်းဝႆႉလႄႈၼႆ ႁဵတ်းႁႂ်ႈၵူၼ်းၼုမ်ႇၵေႃႉၼၼ်ႉ ၵူၼ်းၼုမ်ႇၸုမ်းၼၼ်ႉ ဢမ်ႇလင်လႄႈ ဢမ်ႇမီးလွင်ႈၼႅင်ႈၸႂ်။ မၼ်းႁဵတ်းၵၢၼ်ၵႂႃႇၸိူင်ႉၼၼ်ၵေႃႈ မၼ်းၼႅင်ႈၸႂ်။ မၼ်းၵေႃႈ ၵူၺ်းဝႃႈ မၼ်းပဵၼ်ၵၢၼ်ထုၵ်ႇမႅၼ်ႈ ၼႆ ၵဝ်လႆႈႁႃလဵင်ႉပေႃႈၵဝ်လူး ၵဝ်လႆႈႁႃလဵင်ႉမႄႈၵဝ်လူး ၵဝ်ဢဝ်ငိုၼ်းၸိူဝ်းၼႆႉမႃး ၵဝ်သၢင်ႈပၼ်ႁိူၼ်းပေႃႈၵဝ်လူး ၵဝ်သၢင်ႈပၼ်ႁိူၼ်းမႄႈၵဝ်လူး ယဝ်ႉၵေႃႈ ၵဝ်လူႇၽြႃးလူး ၵဝ်လူႇသင်ႇၶႃႇလူးၼႆ ဢဝ်ပိူင်ပဵၼ်ၸိူဝ်းၼႆႉ မႃးႁူမ်ႇငမ်းဝႃႈ ၶဝ်ႁဵတ်းၼႆႉ မၼ်းပဵၼ်ၵၢၼ်လီၼႆပႅတ်ႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ ၵူၼ်း ဢၼ်ၼႆႉတႄႉၵေႃႈ ဢမ်ႇၶႂ်ႈဝႃႈႁင်းလုၵ်ႈလၢၼ်ၽႂ် ဢမ်ႇၶႂ်ႈဝႃႈႁင်းၵူၼ်းၵေႃႉလႂ်ၵေႃႉၼၼ်ႉ ပိူင်ပဵၼ်တႄႉ မီးတႄႉ မိူဝ်ႈလဵဝ်ၼႆႉ မီးၼၼ်ႉတႄႉၶႃႈ။ ၵူၼ်းၼုမ်ႇမၢင်ၵေႃႉၼႆႉ ၵႂႃႇႁဵတ်းၵၢၼ်ၸႃႉၽႅၼ်ႉမႃး ႁူႉယူႇလီလီဝႃႈ မၼ်းၵႂႃႇႁဵတ်းၵၢၼ်ၸႃႉၽႅၼ်ႉမႃး။ ၵေႃႈယႃႇ ၵၢၼ်ၸႃႉၽႅၼ်ႉၼၼ်ႉၼႃႇ ၵေႃႈဢမ်ႇၵူၺ်းဝႃႈ မၼ်းပဵၼ်ၵၢၼ် ၼႆၵႃႈၼၼ်ႉၵူၺ်း ၶဝ်ဢမ်ႇတူၺ်းၵႂႃႇၶၢမ်ႈပူၼ်ႉဢၼ်ၼၼ်ႉထႅင်ႈဝႃႈ မၼ်းပဵၼ်ၵၢၼ် ၼႆၵူၺ်း ၵၢၼ်ႁႃငိုၼ်း ၼႆၵႃႈၼၼ်ႉၵူၺ်း။ ဢဝ်ငိုၼ်းလူင်းမႃးတမ်းပၼ်ပေႃႈမႄႈ ဢဝ်ငိုၼ်းလူင်းမႃးတမ်းပၼ်ပူႇၼႃႉဢႃပႃႈမႄႈ ပေႃႈမႄႈၼႂ်းဝၢၼ်ႈၼႂ်းသူၼ်ႁႂ်ႈၼႆ ၽႂ်တေဢမ်ႇၸူမ်းၶႃႈလႃႇၼေႃႈ။ ၸူမ်း ၵွပ်ႈပိူဝ်ႈၼၼ် ပၼ်ႁႅင်း ၵူၼ်းၸိူဝ်းလႆႈငိုၼ်းၵေႃႈ ၵူၼ်းၸိူဝ်းဢၼ်လႆႈငိုၼ်းၸွမ်းလုၵ်ႈဢွၼ်ႇၵေႃႉၼၼ်ႉၵေႃႈ ၵူၼ်းၸိူဝ်းဢၼ်လႆႈၽွၼ်းလီၸွမ်း ၵူၼ်းၼုမ်ႇၵေႃႉၼၼ်ႉၵေႃႈ ၶဝ်ၵေႃႈဢမ်ႇသၢၼ်ၶတ်းၶႃႈ ဢမ်ႇသၢၼ်ၶတ်းလုၵ်ႈဢွၼ်ႇ ၵူၼ်းၼုမ်ႇၸိူဝ်းၼၼ်ႉ ဢၼ်ၵႂႃႇႁဵတ်းၵၢၼ်ယွၵ်ႇလႅၼ်ၸိူဝ်းၼၼ်ႉၶႃႈ။ မၢင်ၸိူဝ်းဢမ်ႇႁဵတ်းၵၢၼ်ယွၵ်ႇလႅၼ်ဝႃႈၼႆသေတႃႉၵေႃႈ ၵႂႃႇႁဵတ်းၵၢၼ်ဢၼ်လီၶႃႈလူး။ မိူၼ်ၸိူင်ႉဝႃႈ ၵႂႃႇႁဵတ်းၵၢၼ်လူၺ်ႈ ႁဝ်းဝႃႈ ၶဝ်ႈၼႂ်းလပ်းသိင်ႇၼႆၶႃႈၼေႃႈ။ မၼ်းတေမီးၶႃႈၼႃႇ ၵႃႉယႃႈ ၵႃႉၵွင်ႈ ၵႃႉယၢင်ႇ ၵႃႉၵူႈၸိူဝ်ႉၸိူဝ်ႉဝႃႈ ပွင်ႇၵႃႉလႆႈ ပွင်ႇမၼ်း ၵူၺ်းၵႃႈဝႃႈ မၼ်းပဵၼ်ၵၢၼ်ဢၼ်မီးၼႂ်းလပ်းသိင်ႇ ၵၢၼ်ဢၼ်ဢမ်ႇႁဵတ်းၼႂ်းလႅင်းလႆႈ ၵၢၼ်ဢၼ်ဢမ်ႇႁဵတ်းလႆႈၵၢင်ပၢင်ႇလႆႈ ၵၢၼ်သႅၼ်းဢၼ်ႁဵတ်းလၵ်ႉလၵ်ႉလွပ်ႉလွပ်ႉ ႁဵတ်းမိူဝ်ႈပိူၼ်ႈဢမ်ႇႁူႉ ႁဵတ်းမိူဝ်ႈပိူၼ်ႈဢမ်ႇႁၼ် လၢတ်ႈမိူဝ်ႈပိူၼ်ႈဢမ်ႇႁူႉ လၢတ်ႈမိူဝ်ႈပိူၼ်ႈဢမ်ႇငိၼ်း ႁဵတ်းၼႆဢႃႈ။ ၵၢၼ်မဵဝ်းၼၼ်ႉၼႃႇ ဢၼ်ၵူၼ်းၼုမ်ႇႁဝ်းၶႃႈ ဢၼ်ႁဝ်းၵႆႉလႄႈဝႃႈ ၵျႃႉၼႃႇ ၵူၼ်းၵေႃႉၼႆႉ ႁဵတ်းၵၢၼ်ၵျႃႉ ၼႃႇ ၵျႃႉဢေႃႈ ငိုၼ်းလႆႈလႆႈၼမ်ၵျႃႉဢေႃႈ။ ၵူၺ်းၵႃႈဝႃႈ ပေႃးႁဝ်းမႃးတူၺ်းႁပ်ႉပွင်ႁႂ်ႈထုၵ်ႇၸွမ်းပၵ်းပိူင်မၢႆမီႈတႄႉတႄႉၼႆႉ မၼ်းထုၵ်ႇ။ ပေႃးၶႃႈတူၵ်းထိုင်မၢႆမီႈပၵ်းပိူင်ၼႆ ၵမ်ႈၼမ်ႁဝ်းတေဝႃႈ ၸွင်ႇၶႅၼ်းမိူင်းႁူမ်ႈတုမ် မိူင်းမၢၼ်ႈလူင်သူၼႆႉ မၼ်းမီးပၵ်းပိူင်ၼႃႇၵေႃႈဢမ်ႇၸႂ်ႈ၊ မၼ်းတေၵႂႃႇၶဝ်ႈပၵ်းပိူင်လႃႇ။ ၼႆ ၸိူဝ်းၼႆႉၵေႃႈတေမီး။ ဢၼ်ဝၢၼ်ႈမိူင်းႁဝ်းၶႃႈ မီးပၵ်းမီးပိူင်ၼႆႉ ဝႆႉၵမ်းၼိုင်ႈဢႃႈ တူဝ်ၵဝ်ႇၼႆႉ ၸွင်ႇမီးပၵ်းမီးပိူင်ၼႆၵွၼ်ႇၶႃႈၼေႃႈ ပီႈၼွင်ႉၶႃႈ။ ဢၼ်ပိူၼ်ႈၵႆႉဝႃႈ ၵွၼ်ႇႁဝ်းၶႃႈပႆႇၵဝ်ႇမႄးဝၢၼ်ႈမႄးမိူင်းလူင်ယႂ်ႇယႂ်ႇၼႆႉ မႄးတူဝ်ၸဝ်ႈၵဝ်ႇႁႂ်ႈလႆႈၵွၼ်ႇၼႆ ဢၼ်ၼႆႉထုၵ်ႇမႅၼ်ႈၶႃႈၼႃႈ ထုၵ်ႇမႅၼ်ႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶႃႈၵေႃႈ သင်ၸိူဝ်ႉဝႃႈ ႁၼ်လုၵ်ႈလၢၼ်လိၼ်ႁဝ်းၶႃႈ ႁဵတ်းၵၢၼ်ပႆသဵၼ်ႈတၢင်းၽိတ်း ဢမ်ႇၵွမ်ႉၵူၺ်းဝႃႈ ၵၢၼ်ပႅတ်ႉလႅၼ်မၢပ်ႇၵၼ်ႁဵတ်းၼႆၵူၺ်း ဢမ်ႇၵွမ်ႉၵူၺ်းဝႃႈ ၵၢၼ်ၸႃႉၽႅၼ်ႉၸိူဝ်းၼႆႉၵူၺ်း။ သင်ၸိူဝ်ႉဝႃႈ ႁၼ်ၶဝ်ပႆသဵၼ်ႈတၢင်းၽိတ်း ၶဝ်ဢမ်ႇမီးၸႂ်ၶႂ်ႈႁဵၼ်းယဝ်ႉ ၶဝ်ဢမ်ႇမီးၸႂ်ၶႂ်ႈၵႂႃႇပူၵ်းပွင်တူဝ်ၸဝ်ႈၵဝ်ႇယဝ်ႉ ၶႂ်ႈလူမ်ႉလူင်းတီႈၼႂ်းလပ်းသိင်ႇၵူၺ်းယဝ်ႉၼႆ ၼႅတ်ႈပၼ်ႁႅင်း ၼႅတ်ႈႁႃၸုမ်းတူင်ႇၵူၼ်း ဢၼ်တေၸၢင်ႈၸွႆႈထႅမ်ၶဝ်လႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈဝႃႈ ပွႆႇဝႆႉလူင်ႁဵတ်းၼၼ် ဢမ်ႇၸႂ်ႈပေႃႈမႄႈၵေႃႈ ဢူၺ်းၵေႃႉၵၼ်ၵေႃႈယဝ်ႉၶႃႈၼႃႇ။ မၢင်ၵေႃႉၼႆႉတေဝႃႈ တူၺ်း ဢၢႆႈၼၼ်ႉလႆႈပႅတ်ႈလၢႆဝႃႈ ဢီႇၼၼ်ႉလႆႈပႅတ်ႈလၢႆဝႃႈ ဢမ်ႇယၢၵ်ႈတူၺ်းဢႃႈ မိူၼ်ၸိူင်ႉ ဢမ်ႇၸႂ်ႈၸၼ်ႉလဵဝ် ဢမ်ႇၸႂ်ႈထၢၼ်ႈလဵဝ်ၵၼ်ပႅတ်ႈဢႃႈ လူဝ်ႇပဵၼ်ၸိူင်ႉၼၼ်ၶႃႈၼႃႇ။ ၵူၼ်းတေႃႇၵူၼ်း လူဝ်ႇလႆႈၸွႆႈထႅမ်ၵၼ် လူဝ်ႇလႆႈတိုတ်ႉတၢႆးၵၼ်ၶႃႈၼႃႇ ပီႈၼွင်ႉၶႃႈ။ မၼ်းၸင်ႇၵိုင်ႇတၢင်းဝႃႈ ၵိူတ်ႇမႃးပဵၼ်ၵူၼ်းၶႃႈၼႃႇ။ ပေႃးထၢၼ်ႈဝႃႈ ႁဝ်းဢမ်ႇၸွႆႈၵၼ် ႁဝ်းဢမ်ႇတူင်ႉတၵ်ႉၵၼ် ႁဝ်းဢမ်ႇတိုတ်ႉတၢႆးၵၼ်ၼႆ မၼ်းၵေႃႈဢမ်ႇပိူင်ႈၵၼ် ၵၼ်ႇတေႃးႁႄႈလႃႈ ဢမ်ႇပိူင်ႈၵၼ်တင်းသတ်းၼႆၶႃႈၼေႃႈ။ ဢၼ်ၼႆႉ ၵၼ်ႇတေႃးတႄႉတႄႉဝႃႈၶႃႈၼႃႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼင်ႇၵၼ်ယဝ်ႉ ၵူၼ်းတေႃႇၵူၼ်း ၵူၼ်းတေႃႇၵူၼ်း ဢၼ်မီးၼႂ်းမူႇၼႂ်းဝၢၼ်ႈ ၼႂ်းသူၼ်ၼႂ်းဢိူင်ႇႁဝ်းၼၼ်ႉၼႆ ၶတ်းၸႂ်တူၺ်းထိုင်ၽွင်ႈ။ မၼ်းပဵၼ်လုၵ်ႈပႃႈဢၼ်ၵဝ်ဢမ်ႇၵျိူၵ်ႈ မၼ်းပဵၼ်လုၵ်ႈလုင်းဢၼ်ၵဝ်ဢမ်ႇၵျိူၵ်ႈ ၵဝ်ဢမ်ႇလႆႈၸႂ် ၵေႃႈလႄႈ ၵဝ်တေဢမ်ႇၵႂႃႇသွၼ်မၼ်းၼေႃႈ ၵဝ်တေဢမ်ႇၵႂႃႇတိုတ်ႉတၢႆးမၼ်းၼေႃႈ ပွႆႇမၼ်းလူမ်ႉႁႂ်ႈလႃႈ ပွႆႇမၼ်းတိတ်းယႃႈပႅတ်ႈႁႂ်ႈလႃႈ ပွႆႇမၼ်း ၵၼ်ႇတေႃးႁႂ်ႈလႃႈ ပွႆႇႁႂ်ႈမၼ်းၼႅၼ်ႈၸွၼ်ႈပႅတ်ႈႁႂ်ႈလႃႈၼႆ ၸိူဝ်းၼႆႉၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ၶႂ်ႈလၢတ်ႈတႄႉၵေႃႈ ၼႂ်းၵႃႈငရၢႆးလိပ်းမိူင်းၵူၼ်းလူင်ၼႆႉ မၼ်းယႂ်ႇၶိုၼ်ႈမႃးတိၵ်းတိၵ်းၼႆၼႆႉ ႁဝ်းၶႃႈလူဝ်ႇလႆႈပၵ်းၸႂ်ၼိူဝ်ၵူၼ်းၼုမ်ႇႁဝ်းၶႃႈၼမ်ၼမ်။ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈလႄႈ မိူင်းတႆးလႄႈ ၸိူဝ်ႉၶိူဝ်းတႆး ၸိူဝ်ႉၸၢတ်ႈတႆးႁဝ်း ၶႂ်ႈၶိုၼ်ႈသၢင်ႈၶိုၼ်ႈသုင်ယႂ်ႇၼႆ ႁႂ်ႈတူၺ်းလူလွမ်ပၼ်ၵူၼ်းၼုမ်ႇ ယႃႇႁႂ်ႈတူၵ်းငရၢႆးလိပ်း မိူၼ်ၸိူင်ႉဝႃႈၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၶႃႈမႃးတူၺ်းၼႆ ၵၢၼ်ၸႃႇၽႅၼ်ႉၼႆႉ ၽႂ်တႄႇမႃးလႃႇၼႆၶႃႈၼေႃႈ ၶႃႈတေယွၼ်းမႃးလူဢၢၼ်ႇၼႄပၼ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵၢၼ်ၸႃႇၽႅၼ်ႉၼႆႉ တႄႇဢွၵ်ႇမႃး မၼ်းဢွၵ်ႇမႃး မိူၼ်ၸိူင်ႉဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းဝႃႈ မၼ်းလႆႈငိၼ်းဝွင်ႈဝႅင်ႈၼႆၵေႃႈဝႃႈ မႃးတၢင်းမိူင်းၶႄႇၼၼ်ႉၶႃႈၼႃႇၼေႃႈ။ ၽူႈတႄႇၵဝ်ႉတႄႇငဝ်ႈၼႂ်းမိူင်းၶႄႇ ပဵၼ်ၽႂ်တႄႉၵေႃႈ ဢမ်ႇႁူႉတႅတ်ႈတေႃးသေတႃႉၵေႃႈ မိူဝ်ႈၽွင်းပီ 2023 လိူၼ်တီႇသႅမ်ႇပႃႇၼၼ်ႉတႄႉ လုမ်းတြႃးဝဵင်းတႃႈလႅၼ်ၼႆၶႃႈၼေႃႈ ၸႄႈမိူင်းလဵဝ်ၼိင်ၼႆၶႃႈၼေႃႈ ပိုၼ်ၽၢဝ်ႇ လိုပ်ႈလမ်းတီႉၺွပ်း ၽူႈၼမ်းၸုမ်းၸႃႇၽႅၼ်ႉ ၼႂ်းၼၼ်ႉ ပႃးၵူၼ်းဢၼ်ယူႇၼႂ်းမိူင်းမၢၼ်ႈ 10 ၵေႃႉ ၸီႉၼႄတၢင်းၽိတ်းလူၺ်ႈ ၽိတ်းပၵ်းပိူင်သၢႆႇပိူဝ်ႇၼႆၶႃႈၼေႃႈ လွင်ႈလွၵ်ႇလႅၼ်ၵိၼ်ၵၼ်လၢႆလၢႆဢၼ် ၼႂ်းၼၼ်ႉပဵၼ် ပၢႆးသဝ်ႇၶျိူၼ်းၼႆၶႃႈၼေႃႈ။ ဢၼ်ၼႆႉ ၸိုဝ်ႈၵေႃႈပဵၼ်ၸိုဝ်ႈၶႄႇလႄႈ ၶႃႈတေဢမ်ႇပီႇပဵင်းၶႄႇၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ပၢႆးသဝ်ႇၶျိူၼ်းၼႆၶႃႈၼေႃႈ ၽူႈၼမ်းၸုမ်းၵဝ်ႈၵၢင်ႉ တႂ်ႈတပ်ႉသိုၵ်းမၢၼ်ႈၼႆၶႃႈၼေႃႈ လႄႈပဵၼ်ပႃးၽွင်းတႅၼ်းသၽႃးပႃႇတီႇသၢင်ႇသီႈၼႆၶႃႈၼေႃႈ။ ယဝ်ႉၵေႃႈ လုၵ်ႈၸၢႆးမၼ်း ပၢႆးယုၼ်ႇၶျိူင်းၼႆၶႃႈၼေႃႈ လုၵ်ႈယိင်းမၼ်း ပၢႆးယုၼ်ႇလၢၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ၼွၵ်ႈလိူဝ်ၼၼ်ႉပဵၼ် ဝီႉႁၢႆႇရိူၼ်ၼႆၶႃႈၼေႃႈ။ ယဝ်ႉၵေႃႈ လၢၼ်ယိင်းမၼ်းထႅင်ႈ ဝီႉယုင် ယဝ်ႉၵေႃႈ လုၵ်ႈၸၢႆးမၼ်း ဝီႉၶျိင်ရိူၼ်ၼႆၶႃႈၼေႃႈ။ ထႅင်ႈၵေႃႉၼိုင်ႈသမ်ႉပဵၼ် လဵဝ်ၸဵမ်ႇၶျၢၼ်း ယဝ်ႉၵေႃႈ ဢိၵ်ႇလုၵ်ႈၸၢႆးမၼ်းထႅင်ႈ လဵဝ်ၸီႇၵႂၢင်ၼႆၶႃႈၼေႃႈ လဵဝ်ၸဵမ်ႇမၢဝ်ႉ လႄႈ သူၺ်လၢဝ်ႇၽႃ ၸဵမ်ၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ပဵၼ်ၵူၼ်းယူႇသဝ်းၼႂ်းပိုၼ်ႉတီႈသိုၵ်းၵဝ်ႈၵၢင်ႉ ဢၼ်ပၢႆးသဝ်ႇၶျိူၼ်း ၵုမ်းၵမ်လွၼ်ႉလွၼ်ႉၼႆၶႃႈၼေႃႈ။ ဝၢႆးလင်ပၢႆးဢၢႆႇထီႇ ၼႂ်းမိူင်းၶႄႇ ၶိုၼ်ႈယႂ်ႇၶိုတ်းၵၢပ်ႈၸၼ်ႉသုင်မႃး ၵၢၼ်ၸႃႇၽႅၼ်ႉၵေႃႈ ၸွတ်ႇၽႄႈလၢမ်းတူဝ်ႈ ၼႂ်းလုမ်ႈၾႃႉၵမ်းလဵဝ်ၼႆၶႃႈၼေႃႈ ပီႈၼွင်ႉၶႃႈ။ ဢိင်ၼိူဝ်တူဝ်ထူပ်း ၼၢင်းယိင်းဢွၼ်ႇ မိူင်းတႆးပွတ်းႁွင်ႇ ၵေႃႉၼိုင်ႈ လၢတ်ႈတီႈလုၵ်ႈၸုမ်း ဢၼ်ၼႆႉတႄႉၵေႃႈ လၢတ်ႈၼႄဝႆႉဝႃႈၼႆၶႃႈၼေႃႈ ဢၼ်လုၵ်ႉတီႈၼႂ်းၸုမ်းႁဵတ်းၵၢၼ်ၸႃႇၽႅၼ်ႉ တီႈဝဵင်းမျႃႉဝတီႇ ယဝ်ႉၵေႃႈ ပူၼ်ႉလွတ်ႈဢွၵ်ႇမႃးလႆႈၼၼ်ႉၼႆ မၼ်းလၢတ်ႈဝႃႈႁိုဝ်လႃႇၼႆ ၽွင်း 2020၊ 2021၊ 2022 ၼႂ်း 2-3 ပီၼၼ်ႉတႄႉၼႆၶႃႈ ငဝ်းလၢႆးဢမ်ႇသုၵ်ႉၵႃႈႁိုဝ်။ ၼိုင်ႈႁူင်းၼႆႉ ၵူၼ်းႁဵတ်းၵၢၼ် ႁူဝ်ၵူၼ်းမီးၸမ် 20,000 ၼႆၶႃႈ။ မိူဝ်ႈၼၼ်ႉ ၶေႇၶေႇၽၢၵ်ႉ ဢၼ်ဝႃႈၼၼ်ႉ မီးဢၼ်လဵဝ်ၵူၺ်းၼႆၶႃႈၼေႃႈ။ ဝၢႆးလင်ၼႆႉ ၸင်ႇဢွၵ်ႇမႃးပဵၼ် KK1၊ KK2 ၼႆၸိူဝ်းၼႆႉၼႆၶႃႈ ပီႈၼွင်ႉၶႃႈ။ တႃႇၵႂႃႇထိုင်လႆႈတီႈႁူင်းႁဵတ်းၵၢၼ်ၼၼ်ႉ လႆႈလတ်းၵဵတ်ႉလၢၼ်ႇ မွၵ်ႈ 50 ဢၼ်ၼႆၶႃႈဝႃႈ။ ဢူဝ်ႈ တူၺ်းၵၼ်ၶႃႈလူး ၶေႇၶေႇၽၢၵ်ႉၶႃႈၼႃႇ မိူဝ်ႈၼၼ်ႉၶႃႈၼႃႇ။ ၵၢၼ်ၸႃႇၽႅၼ်ႉၼႆႉ မၼ်းယိုင်ႈယႂ်ႇမွၵ်ႈၵႃႈႁိုဝ်ၼႆ ပီႈၼွင်ႉၶႃႈ တူၺ်းၵွၼ်ႇၶႃႈလူး။ တေႃႈၼင်ႇတေၵႂႃႇႁႃႁူင်းဢၼ်ၼၼ်ႉ ၶဝ်ၵေႃႈ ၵဵတ်ႉလၢၼ်ႇၼႆႉ လႆႈလတ်းၵႂႃႇပဵၼ် 50 ၵဵတ်ႉၵွၼ်ႇဝႃႈၶႃႈၼႃႇ ပီႈၼွင်ႉၶႃႈ။ တေႃႈၼင်ႇႁဝ်းလတ်းၵႂႃႇလတ်းမႃး ၼႂ်းဝၢၼ်ႈၼႂ်းမိူင်းႁဝ်း ႁၼ်သီႇဢၵဵတ်ႉ ႁဝ်းပေႃးလိူဝ်ၸႂ် ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉ တႃႇတေၵႂႃႇႁႃၶဝ်ၼႆႉ 50 ၵဵတ်ႉၼႆၶႃႈဝႃႈ။ ပေႃးပဵၼ်ႁူင်းၼိုင်ႈ ဢၼ်ၼႆႉ ၸုမ်းၵျႃႇၽႅၼ်ႉၶဝ် တေပၼ်ႇၵၢၼ် တေမီးၵူၼ်းလွၵ်ႇလႅၼ်မၼ်းသေ တေမီးၵူၼ်းၵုမ်းၵမ်သွၼ်ပၼ်ထႅင်ႈၼိူဝ်မၼ်း ၸွင်ႇတေမႃးမိူၼ်ၼင်ႇ CEO ဢႃႈ။ တၢင်းၼိူဝ် CEO ၵေႃႈမီး တၢင်းၼိူဝ် CEO ၵေႃႈမီးထႅင်ႈ မိူၼ်ၸိူင်ႉဝႃႈ ၵူၼ်းၵုမ်းမၼ်းထႅင်ႈၵေႃႉၼိုင်ႈ ႁႂ်ႈၼႆၶႃႈ ပီႈၼွင်ႉၶႃႈ။ ၶဝ်ၵေႃႈၵႂႃႇ မိူၼ်ၸိူင်ႉလၢႆးသၢင်ႈၶွမ်ႇပၼီႇ ၸိူင်ႉၼၼ်ၶႃႈၼႆ ပီႈၼွင်ႉၶႃႈ တူၺ်းၵွၼ်ႇၶႃႈလူး။ လၢႆးသၢင်ႈၵၢၼ်ၵျႃႇၽႅၼ်ႉၼႆႉ ႁဵတ်းသင်လႄႈ ၵူၼ်းၼုမ်ႇႁဝ်းၶႃႈ တေဢမ်ႇၸႂ်တူဝ်ၸႂ်ၸွမ်း ႁႂ်ႈၶႂ်ႈၵႂႃႇႁဵတ်းၶႃႈၼေႃႈ။ မၼ်းမီးၸၼ်ႉမီးထၢၼ်ႈမၼ်းထႅင်ႈၵွၼ်ႇၶႃႈဝႃႈၼႃႇ။ မိူၼ်ၸိူင်ႉဝႃႈ မိူဝ်ႈတႄႇၶဝ်ၵႂႃႇတႄႉၵေႃႈ ၽိုၵ်းၵၢၼ်ၼၼ်ႉၶႃႈၼေႃႈ၊ ၽိုၵ်းၵၢၼ်ၼႆႉ မိူၼ်ၸိူင်ႉဝႃႈ 3 လိူၼ်ၼႆႉ 6 လိူၼ်ၼႆႉ ၽိုၵ်းပၼ်ၶဝ်၊ ၽိုၵ်းသင်တႄႉ ဢမ်ႇၸႂ်ႈ ၽိုၵ်းပႅတ်ႉ ၽိုၵ်းလႅၼ် ၽိုၵ်းပိုတ်ႇ ဢႅပ်ႉပလီႇၶေးသျိၼ်း ၵူႈၸိူဝ်ႉၸိူဝ်ႉ၊ ၽိုၵ်းၸႂ်ႉတိုဝ်း ဢႅပ်ႉပလီႇၶေးသျိၼ်း ၵူႈၸိူဝ်ႉၸိူဝ်ႉ ၸိူင်ႉၼႆၶႃႈၼႃႇ။ ဝၢႆးသေဝႃႈ ၶဝ်မေႃၸႂ်ႉတိုဝ်းမူတ်းယဝ်ႉ မေႃပႅတ်ႉမေႃလႅၼ်ၽွင်ႈယဝ်ႉ မေႃလၢတ်ႈတေႃႇၵူၼ်းၽွင်ႈယဝ်ႉ ၼႆၸိုင်ၼႆႉ ၶဝ်တေဢဝ်ပဵၼ်ၵူၼ်းဢၼ်ႁဵတ်းၵၢၼ်တႄႉတႄႉမၼ်းၼၼ်ႉယဝ်ႉၼၼ်ႉၶႃႈၼေႃႈ။ ႁဵတ်းၵၢၼ် မိူၼ်ၸိူင်ႉဝႃႈ ပဵၼ်ပႃႇမႅၼ်ႉၼၼ်ႉ ပဵၼ်ၵူၼ်းႁဵတ်းၵၢၼ်တဵမ်တူဝ်ယဝ်ႉၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၶဝ်ၵေႃႈတေဝၢင်းပၼ် မိူၼ်ၸိူင်ႉဝႃႈ ၶိူင်ႈမိုဝ်းထိုဝ်ႁႃႉ ၶွမ်းႁႃႉ ၼႆ တႄႇၵႂႃႇၸိူဝ်းၼႆႉ ဢၼ်ၼႆႉ ပေႃးတူၺ်းပိူၵ်ႇၼွၵ်ႈၼႆႉၵေႃႈ မၼ်းၵေႃႈမိူၼ်ၵၼ် ၸၼ်ႉသုင်တႄႉယူႇၼင်ႇၵဝ်ႇ။ ၵွပ်ႈဝႃႈ ယူႇၼႂ်းႁွင်ႈဢႄးဢၼ်ႁႄ ယူႇၼႂ်းႁွင်ႈဢႄးဢၼ်ႁႄ တၢင်းၾူၼ်းဢၼ်ႁႄ တၢင်းၶွမ်းဢၼ်ႁႄ ၼႆလႃႈ လူဝ်ႇထူၼ်ႈဢဝ်ၶႃႈၼေႃႈ။ ပေႃးဝႃႈပီႈၼွင်ႉ ပေႃးဝႃႈၵူၼ်းၼုမ်ႇႁဝ်းၶႃႈ ၸိူဝ်းဢၼ် သမ်ႉၶၢတ်ႇတိုဝ်းတၢင်း ၵၢၼ်ႁဵၼ်းၵၢၼ်သွၼ်ဝႆႉၵေႃႈပိူင်ၼိုင်ႈ၊ ၶၢတ်ႇၵၢၼ်ငၢၼ်းၵေႃႈပိူင်ၼိုင်ႈ၊ ၵွပ်ႈဝႃႈ ၼႃႈႁိူၼ်းလူဝ်ႇငိုၼ်းလူဝ်ႇတွင်းယူႇယဵၼ်ယဵၼ်ၵေႃႈပိူင်ၼိုင်ႈ၊ ၵူၼ်းၼုမ်ႇၵေႃႉလႂ်သမ်ႉ တေဢမ်ႇလႅၼ်ၶဝ်ၶႃႈလႃႇၼႆ။ ၵွပ်ႈပိူဝ်ႈၼၼ်လႄႈ တေၵႂႃႇၼႄတၢင်းၽိတ်းၵူၼ်းၼုမ်ႇ ပိုၵ်းပိုၵ်းၼႆၵေႃႈ သမ်ႉဢမ်ႇၸၢင်ႈၶႃႈၼႄႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈ ပေႃးလၢတ်ႈၵူၺ်းၵႂႃႇၵူၺ်းမႃး ၵႆႉၵႂႃႇၵႆႉမႃးၵေႃႈ မၼ်းၵေႃႈတေလႆႈၵႂႃႇၼႄတၢင်းၽိတ်း တေလႆႈၵႂႃႇႁၼ်တၢင်းၽိတ်း ၸိုင်ႈမိူင်းႁဝ်းၼၼ်ႉယဝ်ႉဝႃႈ။ သိတ်ႉသတႅမ်ႇလူင်ၸိုင်ႈမိူင်းႁဝ်း ဢၼ်တေ ဢၼ်ၽၢႆႇၶုၼ်ၽွင်းငမ်းမၼ်းၼႃႇ ၶုၼ်ၽွင်းငမ်းမၼ်း ၶုၼ်ၽွင်းငမ်းမိူင်းႁဝ်း ပေႃးလႆႈဝႃႈပဵၼ်ႁိူၼ်းၼႆၵေႃႈ ႁိူၼ်းႁဝ်း ၸွမ်မၼ်းႁူဝ်ႈၶႃႈၼေႃႈ၊ ၸွမ်မၼ်းႁူဝ်ႈ။ ႁဝ်းၵႃႈပေႉၶႂ်ႈသိူဝ်ႇသၢတ်ႇၵေႃႇသေႃး ဢၼ်ႁၢင်ႈလီလီ တမ်းဝႆႉၵွၵ်းငိုၼ်းၵွၵ်းၶမ်း ၵိၼ်ၼိူဝ်ငိုၼ်းၼွၼ်းၼိူဝ်ၶမ်းလူင်ယူႇၵေႃႈယဝ်ႉ။ ပေႃးဝႃႈၸွမ်ႁိူၼ်းႁဝ်းၶႃႈမၼ်းႁူဝ်ႈၼႆ ႁဵတ်းႁိုဝ်ၵေႃႈ မၼ်းတေယမ်းဢဝ်တႄႉတႄႉၵေႃႈဝႃႈ၊ ႁဵတ်းႁိုဝ်ၵေႃႈ မၼ်းတေမႆႈ မၼ်းတေလိူတ်ႇဢဝ်တႄႉတႄႉၵေႃႈဝႃႈ ၸွင်ႇၸႂ်ႈၶႃႈ။ ၼၼ်ႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ သင်ၸိူဝ်ႉဝႃႈ မီးၵူၼ်းၼုမ်ႇသေၵေႃႉၵေႃႉ သေၵူၼ်းၵူၼ်း လၢႆၵေႃႉၵေႃႈယဝ်ႉၶႃႈလႄႈ မႃးထွမ်ႇမႅၼ်ႈ ဢၼ်ၶႃႈလၢတ်ႈၸိူဝ်းၼႆႉၼႆၸိုင်ၼႆၵေႃႈ ယႃႇပေႁၼ်ဝႃႈ ၶႃႈၼႆႉမႃးလၢတ်ႈႁႂ်ႈၸူၵ်ႉၸႂ်သူၸဝ်ႈၼႆတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ပိူင်လူင်တႄႉၵေႃႈ သင်ၸိူဝ်ႉဝႃႈ ႁပ်ႉႁူႉဝႃႈ တူဝ်ၸဝ်ႈၵဝ်ႇ တိုၵ်ႉမီးမၢၵ်ႇၶႅင်ႁႅင်းၵိုၼ်းယူႇၼႆၸိုင် ၶတ်းၸႂ်ႁဵတ်း ၽွၼ်းပၢင်ပုၼ်ႈၵူၼ်းၼမ်ၽွင်ႈၼႆၶႃႈၼေႃႈ။ ယႃႇၵွမ်ႉၵူၺ်းႁၼ်ၼႃႈငိုၼ်း ႁၼ်ၼႃႈငိုၼ်းၼႃႈၶမ်းၵူၺ်းသေ ၵႂႃႇႁဵတ်းၵၢၼ် ဢၼ်ဢမ်ႇထုၵ်ႇၸွမ်းပၵ်းပိူင် ဢၼ်ဢမ်ႇထုၵ်ႇၸွမ်းမၢႆမီႈ လိုၵ်ႉလိုၵ်ႉၵေႃႈ ၶဝ်ၵေႃႈတေႁူႉယူႇဝႃႈ ၵၢၼ်ၼၼ်ႉ မၼ်းဢမ်ႇၸႂ်ႈၵၢၼ်ဢၼ်လီ ဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၶႃႈႁူႉတူဝ်ႁဝ်းယဝ်ႉၼႆ ၶတ်းၸႂ်ဝႄႈဢွၵ်ႇမႃးလႄႈၼႆၶႃႈၼေႃႈ၊ ၶတ်းၸႂ်ဢွၵ်ႇမႃးႁႃတီႈပၢင်ႇတီႈလႅင်းလႄႈ ၶတ်းၸႂ်မႃးပူၵ်းပွင် တိုင်ႈၶိုၼ်ႈတၢင်းၼႃႈ ဢၼ်မၢၼ်ႇဢၼ်မႅၼ်ႈၸွမ်းပိူင်လုမ်ႈၾႃႉၼႆႉလႄႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉ ၶႂ်ႈတိုၵ်းသူၼ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ယိၼ်းၸူမ်းပႃးၵူၼ်းၼုမ်ႇၸိူဝ်းဢၼ်တိုၵ်ႉႁူႉဝႃႈ ၵၢၼ်လဵပ်ႈႁဵၼ်းၼႆႉ မၼ်းလမ်ႇလွင်ႈ၊ ၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇၼႆႉ မၼ်းလမ်ႇလွင်ႈ၊ လူဝ်ႇလႆႈလူလိၵ်ႈ၊ လူဝ်ႇလႆႈထွမ်ႇၵူၼ်းဢၼ်ၸိူဝ်းဢၼ်လၢတ်ႈလွင်ႈတႄႉလွင်ႈမႅၼ်ႈလွင်ႈမၢၼ်ႇမၼ်း၊ လူဝ်ႇလႆႈတူၺ်းပႃးၵၢၼ်မိူင်းၶွင်။ ၵၢၼ်မိူင်းၼႆႉ မၢင်ၸိူဝ်းတေဝႃႈ မၼ်းၵဵဝ်ႇၵၼ်တင်းၵူၼ်းၼုမ်ႇၼႆၵေႃႈမီးၶႃႈဢေႃႈ။ မၢင်ၵေႃႉၶႃႈၼႃႇ မၼ်းၵဵဝ်ႇတင်းလွၼ်ႉသူၼႃႇ ၵႂႃႇလႃႈ ၵႂႃႇၵႆၵႆလႃႈ ယႃႇပေမႃးထွမ်ႇၼႃႇ။ တႄႇၵႂႃႇၸိူင်ႉၼႆၶႃႈၼႃႇ မၼ်းၽိတ်းမႃးၸဵမ်လႂ်ၶႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပေႃးႁဵတ်းၸီးဝူၺ်းၼႆလႃႈ ၸီးဝူၺ်းၼႆ လူးၶဝ်ဝႃႈၼေႃႈ ၸီးဝူၺ်းၼႆၼႃႇ ပၢင်ၵုမ် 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 ဢၼ်ၼၼ်ႉဢၼ်ၼၼ်ႉၼႆႉ ပိူၼ်ႈႁွင်ႉပႃးၵူၼ်းၼုမ်ႇၶႃႈလူင်။ ၵူၼ်းၼုမ်ႇဢၼ်ဝႃႈၼႆႉ သႅၼ်းႁုၼ်ႈမႂ်ႇ ႁဝ်းဝႃႈ ဢႃႇယု 14 15 16 ၼႆႉ မၼ်းၵေႃႈလီႁွင်ႉပႃးၶႃႈၼႃႇ ဢၼ်ၶဝ်ၸၢင်ႈထွမ်ႇလႆႈၼၼ်ႉၶႃႈၼေႃႈ။ ပေႃးပဵၼ်ပၢင်ၵုမ်သႅၼ်း ဢၼ်ၵူၼ်းၼုမ်ႇ လူဝ်ႇၸွႆႈယွင်ႈတူဝ်ႈယွင်ႈတၢင်ႇ ၸိူဝ်းၼႆႉ ၵိုင်ႇလီဢဝ်ထွမ်ႇၸွမ်းမူတ်းၶႃႈၼႃႇ။ ၵူၺ်းၵႃႈဝႃႈ ၽွင်းၼၼ်ႉၼႆႉ ပိူၼ်ႈႁွင်ႉၵူၼ်းထဝ်ႈၵူၺ်း ပိူၼ်ႈႁွင်ႉၵူၼ်းထဝ်ႈၵႂႃႇထွမ်ႇဢေႈ ပိူၼ်ႈႁွင်ႉၵူၼ်းထဝ်ႈၵႂႃႇထွမ်ႇဢေႈ ပေႃးထွမ်ႇမႃးၵေႃႈ ၶဝ်ၵေႃႈမႃးယူႇၼိမ် ၸိုင်ႈၸိုင်ႈၵႃႈႁိူၼ်းၼႆႉ ယင်းၵေႃႈၶဝ်ဢမ်ႇလၢတ်ႈၼႆႉ ပေႃးထိုင်ဝၼ်းမႃးၵေႃႈ ၵႂႃႇ ၵႂႃႇဢိတ်း ၵႂႃႇၵႃႈ ပိူၼ်ႈၵေႃႈ ၵႂႃႇၸွႆႈပိူၼ်ႈႁိူၼ်းတႂ်ႈဝႃႈ ၵႂႃႇၸွႆႈပိူၼ်ႈႁိူၼ်းၼိူဝ်ဝႃႈ ၵႂႃႇႁဵတ်းလုၵ်ႈဢႃးပေႇဝႃႈ ၵႂႃႇတီႈၵႂႃႇၽဵဝ်ႈဝႃႈ ၼႆ မွၵ်ႈၵႃႈၼၼ်ႉၵူၺ်းဝႃႈ လိူဝ်ၼၼ်ႉ ႁူႉယင်းၸွမ်းဢေႈဢိတ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ်လႄႈ ၾိင်ႈယၢမ်ႈၵူၼ်းၼုမ်ႇႁဝ်းၶႃႈၵေႃႈ လူႉယဝ်ႉလူႉထႅင်ႈ ဢမ်ႇႁူႉဝႃႈတေၵႂႃႇၵႆလႄႈထႅင်ႈၵႃႈႁိုဝ်ၶႃႈၼေႃႈ။ ဢၼ်ၾိင်ႈယၢမ်ႈလူႉၼႆႉၶႃႈၼႃႇ ၾိင်ႈယၢမ်ႈလူႉၼႆႉ မၼ်းလီၵူဝ်လိူဝ်သေ လီၵူဝ်လိူဝ်သေ ဢၼ်ငရၢႆး ဢၼ်ၶႃႈဝႃႈငရၢႆး ဢၼ်ပေႃႈမႄႈၶႃႈၵႆႉဝႃႈၼၼ်ႉ ယႃႇပေၵႂႃႇ ယႃႇပေ ယင်းၵေႃႈ ယႃႇပေဢဝ် ယႃႇပေၶၢမ်ႈပပ်ႉလိၵ်ႈ တူၵ်းငရၢႆးၼၼ်ႉၼႆ တႄႉၵႂႃႇၸိူင်ႉၼႆ ယႃႇပေ မၼ်းမီးၸဵမ်ၼႃႇ ငရၢႆး ဢၼ်ဝႃႈၼႆႉ ႁဝ်းၶႃႈၺႃးလွၵ်ႇမႃးၼႆႉ ၼမ်ၼႃႇ ငရၢႆး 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 ငရၢႆး။ ပေႃးဝႃႈၽိတ်းၵႂႃႇဢိတ်းၵေႃႈ ၵူဝ်ငရၢႆး ၵူဝ်သိူဝ်မႃးဢူမ်ႁူဝ်ဢႃႈၼေႃႈ။ တႄႉၵႂႃႇၸိူင်ႉၼႆ ၵူၺ်းၵႃႈ မိူဝ်ႈလဵဝ်လႄႈ သိူဝ်ဢူမ်ႁူဝ် မိူဝ်ႈလဵဝ် ၸႃႉၽႅၼ်ႉၼႆႉ မႃးလိုင်ႈပၼ်ႁူဝ်ႁဝ်း ပေႃးဢမ်ႇၸၢင်ႈလပ်းၸၢင်ႈမိုၼ်း ၵူၼ်းၼုမ်ႇ ၶမ်ဢုင်ၸႃႉၽႅၼ်ႉၼႆႉၶႃႈ ပီႈၼွင်ႉၶႃႈ။ ၸႃႉၽႅၼ်ႉ ၵၢၼ်ၸႃႉၽႅၼ်ႉၼႆႉ မၼ်းမိူၼ်ဢုင်လူင်ဢၼ်ၶႃႈၼႃႇ၊ မိူၼ်ဢုင်လူင်ဢၼ်။ ပေႃးၶမ်သႂ်ႇပလိုၵ်ႉၼႆၵေႃႈ တေထွၼ်ဢွၵ်ႇၵေႃႈ ဢမ်ႇၸၢင်ႈထွၼ်ဢွၵ်ႇ၊ တေယၢင်ႈၵေႃႈ ဢမ်ႇၸၢင်ႈယၢင်ႈ၊ တေၸိုၼ်ႈ ၵူၼ်းဢၼ်ၶဝ်ႈၵႂႃႇၼၼ်ႉၶႃႈ ၶႃႈၶႂ်ႈဝႃႈၼႆ ၵူၼ်းၼုမ်ႇၸိူဝ်းဢၼ်ၶဝ်ႈၵႂႃႇတီႈၼႂ်းၵၢၼ်ၸႃႉၽႅၼ်ႉၼၼ်ႉ ၶဝ်တေၸိုၼ်ႈတူဝ်ၶဝ် ယိင်ႈၸိုၼ်ႈၵေႃႈ ယိင်ႈၸူဝ်မၼ်း ပိူၼ်ႈဝႃႈၼင်ႇၼႆႁိုဝ်။ ပေႃးၶမ်ဢုင် ပိူဝ်ႉပိူဝ်ႉ ဢုင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၽွင်းမိူဝ်ႈလဵဝ်ၼႆႉတႄႉၵေႃႈ ပေႃးယူႇတီႈၸဵင်ႇ ၵူၼ်းၼုမ်ႇလၢႆလၢႆၸုမ်းဝႃႈတႄႉၼၼ်ႉၶႃႈၼေႃႈ၊ ၵူၼ်းၼုမ်ႇႁဝ်းၶႃႈၵေႃႈ မီးလၢႆၸုမ်းၶႃႈလူးၼေႃႈ။ ပေႃးဢဝ်ၵၢင်ၸႂ်ၶဝ်ဝႃႈတႄႉၵေႃႈ ၶႂ်ႈႁႂ်ႈ ၸုမ်းဢၼ်မီးဢမ်းၼၢတ်ႈ ၸုမ်းဢၼ်မီးဢႃႇၼႃႇ ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ၊ ႁႂ်ႈတူၺ်းထိုင်လူလွမ်ပၼ် ၵူၼ်းဝၢၼ်ႈၵူၼ်းသူၼ်ၽွင်ႈၼႆၶႃႈၼေႃႈ။ ထိုင်တီႈတူၵ်းၵိၼ်းမႃးၵေႃႈ ႁႂ်ႈဢွၼ်ၵၼ် သင်ၸိူဝ်ႉဝႃႈပဵၼ်ၸုမ်းဢၼ်မီးဢမ်းၼၢတ်ႈ ၼႂ်းပိုၼ်ႉတီႈၼၼ်ႉၼၼ်ႉၼၼ်ႉၼႆၶႃႈၼေႃႈ၊ ႁႂ်ႈဢွၼ်ၵၼ်သႂ်ႇၸႂ်သႂ်ႇႁႅင်း ႁႂ်ႈတူၺ်းထိုင်ပၼ်ၽွင်ႈၼႆၶႃႈၼေႃႈ။ မၼ်းၸင်ႇၵႄႈလိတ်ႈလႆႈ မၼ်းၸင်ႇထွၼ်ပႅတ်ႈလႆႈ ႁၢၵ်ႈငဝ်ႈႁၢၵ်ႈႁူဝ် ၸႃႉၽႅၼ်ႉၼၼ်ႉလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸုမ်းဢၼ်မီးဢမ်းၼၢတ်ႈ ၸုမ်းဢၼ် ဝႆႉဝႃႈႁဝ်းယူႇ ႁဝ်းဝႃႈႁဝ်းယူႇမိူင်းမွၵ်ႇၼႆႉၼႆလႄႈၼေႃႈ၊ ဢၼ်ၼႆႉၶႃႈဢဝ်တူဝ်ယၢင်ႇမႃး ႁဝ်းယူႇမိူင်းမွၵ်ႇၼႆႉ မိူင်းမွၵ်ႇၼႆႉ မီးၸုမ်းယိပ်းၵွင်ႈၵၢင်ႇသၢမ်ၸုမ်းၼႆလႄႈ ၵူၺ်းၵႃႈၵူၼ်းၼုမ်ႇႁဝ်း ႁဵတ်းၵၢၼ် ၼႂ်းၵူၼ်းၼုမ်ႇႁဝ်းၼႆႉ ႁဵတ်းၵၢၼ် ၸႃႉၽႅၼ်ႉဝႆႉ မၼ်းလႄႇႁႃလွၵ်ႇလႅၼ်ၵၼ်ၵွင်ႉၵွင်ႉၼႆလႄႈၼေႃႈ။ ပေႃးၼၼ် ပေႃးဝႃႈႁူႉၼႆၵေႃႈ ဢွၼ်ၵၼ် ၸုမ်းဢၼ်မီးဢမ်းၼၢတ်ႈသၢမ်ၸုမ်းၼၼ်ႉၼႃႇ ႁႂ်ႈဢွၼ်ၵၼ်ၵႂႃႇ ႁႂ်ႈဢွၼ်ၵၼ်ၵႂႃႇသင်ႇသွၼ်ၽွင်ႈ ၵႂႃႇပူၵ်းပွင်ပၼ်ၵူၼ်းၼုမ်ႇၽွင်ႈၼႆ လႆႈပဵၼ်ၸိူင်ႉၼၼ်ၶႃႈၼႃႇ။ ဢမ်ႇၸႂ်ႈဝႃႈ မီးဢမ်းၼၢတ်ႈယဝ်ႉလႄႈၼႆ မီးဢမ်းၼၢတ်ႈမႃးၵေႃႈ ၵဵပ်းၵိၼ်ၶွၼ်ႇႁေ ၵဵပ်းၵိၼ်ၶွၼ်ႇႁေ ယဝ်ႉၵေႃႈ ပေႃးဝႃႈၶွၼ်ႇမူတ်း ဢဝ်မႃးၵဵပ်းထႅင်ႈႁေ ၵဵပ်းတႃႇပီၼႃႈႁေ ၵဵပ်းတႃႇပီလိုၼ်းႁေ ၵူၼ်းဝၢၼ်ႈၵူၼ်းသူၼ် ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉၵေႃႈ ၵိုင်ႇလီမႃးယွၼ်းၵေႃႈ မႃးယွၼ်းၵႂႃႇႁေ ၵူၺ်းၵႃႈဝႃႈ ၵၢၼ်ဢၼ်တႃႇတေပူၵ်းပွင်မႃး သူၼ်ၼႆႉ သူၶဝ် တေလႆႈၸႂ်ႉၽုၼ်ႇထၢတ်ႈဢၼ်ၼႆႉ တေလႆႈၸႂ်ႉယႃႈၶႃႈမႅင်းမူင်ႈမႅင်းၸိူင်ႉၼႆ သူၸင်ႇတေလွတ်ႈၽေးၸိူင်ႉၼႆ ၼႆ မႃးဝႃႈႁေ ပွၵ်ႈယဝ်ႉၵေႃႈ ပေႃးဝႃႈပိူၼ်ႈမီးငိုၼ်းမီးၶမ်းမႃး မႃးၵဵပ်းၵႂႃႇ ဢဝ်ၵႂႃႇ ႁႂ်ႈမၼ်းပႆႇၸႂ်ႈမဵဝ်းၶႃႈၼေႃႈ။ ဢၼ်ၼႆႉၶႃႈ လၢတ်ႈပဵၼ်တူဝ်ယၢင်ႇမၼ်းၶႃႈ ပီႈၼွင်ႉၶႃႈ ပဵၼ်လၢတ်ႈပဵၼ်တူဝ်ယၢင်ႇမၼ်း။ သင်ၸိူဝ်ႉဝႃႈ မၢၵ်ႇၶဝ်ႈတဝ်ႈၼမ်ႉပိူၼ်ႈမီးမႃးၵေႃႈ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းဝၢၼ်ႈၼႆႉ မီးမႃးယဝ်ႉၼႆၵေႃႈ တႃႇတေၵႃႉတေၶၢႆၼၼ်ႉၼႆၵေႃႈ ၽွၵ်ႈပၼ်လႄႈတၢင်း သိူဝ်ႇပၼ်လႄႈတၢင်း ဢၼ်ၵဵပ်းၶွၼ်ႇၸိူဝ်းၼၼ်ႉ ႁဵတ်းပၼ်လႄႈတၢင်း ၶႅမ်ႉၶႅမ်ႉလႅပ်ႈလႅပ်ႈ တႃႇတေၵႂႃႇတေမႃးၼၼ်ႉ ဢဝ်ပၼ်လႄႈလွင်ႈႁူမ်ႇလူမ်ႈၶဝ် ဢၼ်ၼၼ်ႉၵေႃႈ ႁဵတ်းပၼ်လႄႈပွႆးၸႃး ၼၢႆးၼႃႈ ၶွမ်ႇပၼီႇ မႃးတေႃႉၵႂႃႇလႄႈသူၼ်တႅင်ၶဝ် မႃးတေႃႉၵႂႃႇလႄႈမၢၵ်ႇၶိူဝ်သူမ်ႈၶဝ် မႃးတေႃႉၵႂႃႇလႄႈ ဢႃႇလူးၶဝ် တႅင်ၶဝ် ၵႂႃႇတေႃႉၵႂႃႇၶၢႆမိူင်းတႂ်ႈမိူင်းၼိူဝ်ပၼ်ၶႃႈလႄႈ ၸွင်ႇၸႂ်ႈၶႃႈ။ ပေႃးမိူၼ်ၼၼ်ၼႆ ၵူၼ်းၼုမ်ႇဢၼ်ႁဝ်းၶႃႈဝႃႈ တေၵႂႃႇႁဵတ်းၵၢၼ်ၽိတ်းပၵ်းပိူင် တေၵႂႃႇႁဵတ်းၵၢၼ်ၵႃႉယႃႈၵႃႉၽိၼ်ႇ တေၵႂႃႇႁဵတ်းၵၢၼ်ၸႃႉၽႅၼ်ႉၼႆ ၸွင်ႇမၼ်းတေမီး ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်ႁဝ်းၶႃႈ ငရၢႆးလိပ်းမိူင်းၵူၼ်းၼွင်ႉၼႆႉ ငရၢႆးမိူင်းၵူၼ်း ဢၼ်ၵူၼ်းၼုမ်ႇႁဝ်းၶႃႈ လူမ်ႇၺႃးယူႇၼႆႉ ဢၼ်ၵူၼ်းၼုမ်ႇႁဝ်းၶႃႈ တူၵ်းယူႇမိူဝ်ႈလဵဝ်ၼႆႉ ယွၼ်ႉသင်လႃႇ ၵွပ်ႈပိူဝ်ႈ ၶဝ်ဢမ်ႇမီးတၢင်းလိူၵ်ႈၶႃႈ။ ႁဵတ်းၼႂ်း ယူႇၼႂ်းဝၢၼ်ႈၼႂ်းသူၼ် ႁႂ်ႈမၼ်းၸၢင်ႈႁဵတ်းၵၢၼ်ယၢင်ႇဢႃႈ ၸွင်ႇၸႂ်ႈ။ ႁဵတ်းမႃး တၢင်းၶိုၼ်ႈယႂ်ႇၸဝ်ႈၵဝ်ႇ မီးယၢင်ႇလႃႇ။ တႄႇၵႂႃႇၸိူင်ႉၼႆၶႃႈ ပီႈၼွင်ႉၶႃႈ။ ၶႃႈၵေႃႈ လၢတ်ႈၵႂႃႇၵေႃႈ တေပႃးဢႃႇရူမ်ႇဢိတ်းၼႆၶႃႈၼေႃႈ၊ ၵေႃႈၶႂၢင်းပၼ်ဢိတ်းၼႆၶႃႈ၊ ၵွပ်ႈပိူဝ်ႈမၼ်းၸႂ်ႈတႄႉၶႃႈၼႃႇ။ ၵူၼ်းၼုမ်ႇႁဝ်းၶႃႈၼႆႉ လၢတ်ႈသိုဝ်ႈသိုဝ်ႈ ယႂ်ႇၶိုၼ်ႈမႃး ႁဵၼ်းလိၵ်ႈ ၵူၺ်းၵႃႈဝႃႈ ၵႂႃႇႁဵၼ်းလိၵ်ႈသမ်ႉ ၵွပ်ႈပိူဝ်ႈႁဵၼ်းလိၵ်ႈယဝ်ႉမႃးၵေႃႈ တႃႇတေႁႃၵၢၼ်ႁႃငၢၼ်းၵေႃႈ ယၢပ်ႇထႅင်ႈ၊ ၽိူဝ်ႇသိူဝ်ႇလိူဝ်တီႈၼၼ်ႈ ၼႃႈႁိူၼ်းႁဝ်းၵေႃႈ ပေႃးဢမ်ႇတဵမ်ထူၼ်ႈၼႆ။ ၵမ်းၼႆႉ ပေႃးဝႃႈႁႃၵၢၼ်ယၢပ်ႇယဝ်ႉၼႆၵေႃႈ ၵၢၼ်ၼႂ်းလုမ်းၼႂ်းၸႂ်ၵေႃႈ သမ်ႉဢမ်ႇၶႂ်ႈႁဵတ်းၶႃႈလူးၼေႃႈ။ ၸွင်ႇၸႂ်ႈႁိုဝ် ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၶႂ်ႈႁဵတ်းၵၢၼ်လုမ်းၶႃႈလူး၊ ၵွပ်ႈဝႃႈဢိမ်ႇ ၵွပ်ႈဝႃႈမိူဝ်ႇၵၼ်ၼေႃႈ၊ မိူဝ်ႇယင်းတႄႉ ဢမ်ႇၸႂ်ႈမိူဝ်ႇယူႇၸွမ်း ၵူၼ်းၸိူဝ်းယွင်ႇဢမ်းၼၢတ်ႈၼၼ်ႉၼႃႇဝႃႈ။ ၼႂ်းလုမ်းၼႂ်းၸႂ်ၵေႃႈ မိူၼ်ၵၼ်ၶႃႈၼႃႇ ပီႈၼွင်ႉၶႃႈ။ ၸွင်ႇၸႂ်ႈ လၢႆၵူၼ်းၼုမ်ႇႁဝ်း ပႆသဵၼ်ႈတၢင်းၽိတ်းၵေႃႈ ယွၼ်ႉၸိူဝ်းၼႆႉၵေႃႈပႃးဝႃႈ။ ပေႃးၵႂႃႇၼႂ်းလုမ်းၼႆႁိုဝ် ၸႂ်ႉဢမ်းၼၢတ်ႈလူင် ၸႂ်ႉၼႃႈၶဵင်ႈတႃၸၼ်လူင် သႂ်ႇၵၼ်ၶႃႈလႄႈၼေႃႈ။ ပေႃးမိူၼ်ၼၼ်ၼႆ ၵူၼ်းၼုမ်ႇၼႆႉ ၵႂႃႇၼိုင်ႈ ၵႂႃႇလုမ်းၼိုင်ႈၵမ်းၼႆႉ မၼ်းမိူၼ်ၵႂႃႇတူၵ်းငရၢႆးၵႂႃႇဝႃႈ မၼ်းၵေႃႈ ၵွပ်ႈပိူဝ်ႈမၼ်းၵေႃႈ ဢမ်ႇၶႂ်ႈႁဵတ်းဢႃႈ။ တူဝ်မၼ်း မၼ်းမီးၸႂ်ဝႃႈ ၵဝ်လႆႈႁဵတ်းဢၼ်ၼႆႉ တမ်ႇၼႅင်ႇဢၼ်ၼႆႉ ယႃႇထူးဢၼ်ၼႆႉ ၵဝ်လႆႈၶိုၼ်ႈမႃးဢဝ်ဢၼ်ၼႆႉၼႆ မၼ်းမီးၸႂ်ၸိူင်ႉၼၼ်မႃး။ ၵွပ်ႈဝႃႈ ၵူၼ်းဢၼ်ယူႇၼႂ်းလုမ်းၼႂ်းၸႂ်ၼႆႉ ၵမ်ႈပႃႈၼမ်ၼႆႉ မၼ်း ၵမ်ႈပႃႈၼမ်ၶႃႈၼႃႇ ဢမ်ႇၸႂ်ႈတင်းသဵင်ႈၶႃႈၼႃႇ၊ ပေႃးဝႃႈတင်းသဵင်ႈၼႆ ၵမ်းတေၽိတ်းၵၼ်မူတ်းဢႃႈ။ ၵမ်ႈပႃႈၼမ်ၼႆႉ တေ ၶွင်မၼ်း မၼ်းယူႇၼႂ်းပိူင်ၶွင်သွင် ပၵ်းပိူင်ပိုင်းမိူင်း 2008 ၼၼ်ႉ ပၵ်းၶဵဝ်ၶဵဝ် လွင်ႈသိုၵ်းမၢၼ်ႈႁဵတ်းဢွၵ်ႇၼၼ်ႉ ၵွပ်ႈပိူဝ်ႈၼၼ်ၼၼ်ႉ ၵွပ်ႈပိူင်ၼိုင်ႈ မၼ်းႁဵတ်းႁႂ်ႈ ၾိင်ႈယၢမ်ႈၵူၼ်းႁဝ်းလူႉၸွမ်းၸိူဝ်းၼၼ်ႉ ၵမ်ႈပႃႈၼမ်ၶႃႈၼႃႇ။ ပေႃးဝႃႈမီးဢမ်းၼၢတ်ႈမႃးဢိတ်းဢွတ်းၼႆ သင်ႇလႆႈၵူၼ်းပႃႈတႂ်ႈၼႆ မၼ်းၸင်ႇဝႃႈ ၵႂႃႇတၵ်းၼမ်ႉၼဵင်ႈမႃးပၼ်ၵဝ်လူး ၵႂႃႇပတ်းပၼ်ႁွင်ႈၵဝ်လူးၼႆ ပေႃးၸႂ်ႉလႆႈမိူၼ်ၼၼ်ၼၼ်ႉ မၼ်းတေဢမ်ႇၸႂ်ႉပႃးၵူၼ်းတၢင်းတႂ်ႈမၼ်းၼၼ်ႉၵူၺ်း။ ၶွင်မၼ်းတေမီးၶႃႈလူးၼေႃႈ၊ မၼ်းတေမီး တေမီး သီႇၼီႇယႃႇ ၸူႇၼီႇယႃႇ ၼႆၶႃႈၼေႃႈ။ လၢတ်ႈထႅင်ႈမႅၼ်ႈထႅင်ႈယဝ်ႉၶႃႈၼႆၶႃႈ ယိၼ်းၸူမ်းၶႃႈ။ မၼ်းတေမီး သီႇၼီႇယႃႇ ၸူႇၼီႇယႃႇ ၶဝ်ၵေႃႈၸႂ်ႉၸူႇၼီႇယႃႇၶွင်ၶဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်မီးၾိင်ႈယၢမ်ႈၸႂ်ႉၼိူဝ်ၸူႇၼီႇယႃႇၶဝ်ၼၼ်ႉမႃးယဝ်ႉလႄႈၼႆ ၶဝ်သမ်ႉဢဝ်ဢမ်းၼၢတ်ႈဢၼ်ၼၼ်ႉမႃးၸႂ်ႉၸွမ်းၵူၼ်းမိူင်းၶႃႈၼေႃႈ ပီႈၼွင်ႉၶႃႈ ၸွင်ႇၵိုင်ႇလီပဵၼ်ၶႃႈၼၼ်ႉ။ ဢၼ်ၼႆႉ ၵူၼ်းႁဵတ်းၼႂ်းၵၢၼ်လုမ်းၵေႃႈယဝ်ႉ ၼႂ်းၵၢၼ်သိုၵ်းၵေႃႈယဝ်ႉဢႃႈ တီႈတႄႉမၼ်း ပိူင်ဢၼ်ၶဝ်မီးၼၼ်ႉ ၶဝ်လူဝ်ႇလႆႈၸႂ်ႉၼႂ်းပိူင်ၶွင်ၶဝ်ၵူၺ်းၶႃႈၼႃႈ။ ၸွင်ႇၸႂ်ႈၶႃႈ။ ဢၼ်ဢဵတ်းသႂ်ႇ လႃႇသႂ်ႇ ပွင်ႉသႂ်ႇၼႆႉ ၶႄႉၶႄႉၵေႃႈ ၶဝ်သွၼ်ၵၼ်မႃး တီႈၼႂ်းပိူင်ၶွတ်ႇၽွတ်ႈၶွင်ၶဝ်ၼၼ်ႉၼႃႇ။ ၼႂ်းၸိူင်ႉသိုၵ်းၼႆႉၵေႃႈ ၶဝ်လႆႈမီးၶႃႈၼႃႇ ဝႃႈလၢႆးသင်ႇသွၼ်ၶဝ် ပဵၼ်ႁိုဝ် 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 ပဵၼ်ႁိုဝ်ၼႆ ၼႂ်းၼႃႈတီႈၶဝ် လူဝ်ႇလႆႈလၢတ်ႈသင် လၢတ်ႈသင် လၢတ်ႈသင် လၢတ်ႈသင်ၼႆ မၼ်းမီးၶႃႈၼႃႇ။ ၸုမ်းႁဵတ်းၵၢၼ် တႂ်ႈႁွင်ႈၵၢၼ်လူင်ပွင်ၸိုင်ႈ ၸိူဝ်းၼႆႉၵေႃႈ မိူၼ်ၵၼ်ၼႃႇဝႃႈ ၶဝ်ၵေႃႈမီးဢၼ်ၵဝ်ႇ ၵၢၼ်ငၢၼ်းၶဝ် တေလႆႈသင်ႇၵၢၼ်ၵၼ်ၸိူင်ႉႁိုဝ် တေလႆႈသင်ႇလုၼ်ႈၼွင်ႉမၼ်းၸိူင်ႉႁိုဝ် တေလႆႈသင်ႇၵူၼ်းဢၼ်မႃးလုၼ်ႈလင်မၼ်းၸိူင်ႉႁိုဝ် မၼ်းမီးယူႇ။ ၵူၺ်းၵႃႈဝႃႈ ၶဝ်သမ်ႉဢဝ်လၢႆးသင်ႇသွၼ်ဢၼ်ၼၼ်ႉ မႃးၸႂ်ႉတီႈၼႂ်းတွၼ်ႈဢၼ်ၶဝ်တေၵပ်းသိုပ်ႇၵပ်းသၢၼ်ၵၼ်တင်းၵူၼ်းမိူင်းဢႃႈ။ ႁဵတ်းၵႂႃႇႁဵတ်းမႃး ၶဝ်ဢမ်ႇဢဵတ်းသႂ်ႇ ဢဵတ်းသႂ်ႇတင်းၵူၼ်းမိူင်းၶႃႈလႄႈၼေႃႈ။ တီႈဢမ်ႇသင်ၵႂႃႇတေႃႇဝႂ်လၢႆႇသိၼ်ႇၼႆလႄႈၼေႃႈ၊ ဝႂ်လၢႆႇသိၼ်ႇၵႃး မၢင်ၸိူဝ်းၵေႃႈ တေယၢမ်ႈႁွတ်ႈတီႈၸုမ်းလဝၵ ဢမ်ႇၸႂ်ႈ ၵၺၼ မၢင်ၸိူဝ်းၵေႃႈ တေဢမ်ႇယၢမ်ႈႁွတ်ႈ၊ ၸိူဝ်းယၢမ်ႈႁွတ်ႈၵေႃႈ တေႁူႉယူႇၶႃႈၼေႃႈ။ မၼ်းမိူၼ်ၵၼ်ၵူႈတီႈၶႃႈၼေႃႈ၊ လုမ်းၼႆႉတႄႉၵေႃႈ ၶႂ်ႈငၢႆႈငၢႆႈၵၼ်ၵူၺ်း။ ပေႃးဝႃႈၵႂႃႇၼႆ ၶႃႈတေလႆႈၵႂႃႇဢဝ်ဝႂ်တီႈလႂ်ၶႃႈၵေႃႈၼႆ၊ ဝႂ်ဢၼ်ၼႆႉဢေႃႈ ၶႃႈလူဝ်ႇၽဵဝ်ႈၽွမ်ႉမၼ်းၼၼ်ႉၼႃႇ။ လၢတ်ႈဢဝ်လၢႆးၵႂၢမ်းမႃး ၽိူမ်ႉႁူဝ်ၼႆ တႄႇၵႂႃႇၸိူင်ႉၼႆ ၸႂ်ႉတေႃးသႁႂ်ႈၵႄႈပၼ်ၵူၼ်းမိူင်း။ ၵမ်းၼႆႉ ၵူၼ်းမိူင်းဢမ်ႇႁိုဝ်ၵၼ်ၼႆႉ ၵူၼ်းမိူင်းၵေႃႈ ၼႃႈလဵၵ်ႉတႃၼွႆႉဢႃႈ၊ မိူဝ်ႈၵႆႈ ၶႃႈဢမ်ႇလႆႈငိၼ်းလီဢေႃႈ၊ ၵူၼ်းၼမ်ၼႃႇလႄႈ ၶႃႈယူႇတၢင်းလင်ပုၼ်ႉ ၶႃႈၵေႃႈဢမ်ႇငိၼ်းလီဢေႃႈ။ ပေႃးဝႃႈၼၼ်ၼႃႇ ၶႅၼ်းၽိတ်းဢဝ်ၸဝ်ႈ ၶႅၼ်းၽိတ်းလူင်လၢင်ဢဝ်ဝႃႈ သူမႃးယူႇတီႈ သူမႃးယူႇတီႈလုမ်းၸိူဝ်းၼႆႉ သူဢမ်ႇမေႃထွမ်ႇၵႂၢမ်းပိူၼ်ႈႁႃႉ၊ သူဢမ်ႇပၵ်းတႃ သူဢမ်ႇပၵ်းႁူထွမ်ႇလူၺ်ႈသဵင်ပိူၼ်ႈႁႃႉၼႆ တႄႇၵႂႃႇၸိူဝ်းၼႆႉ ႁဵတ်းမႃးပဵၼ်တၢင်းၽိတ်းလူင်ၼႆႉ သိုဝ်ႈတေဢမ်ႇငိၼ်းလႄႈ ၵႂႃႇထၢမ်ၶႃႈၼေႃႈ၊ သိုဝ်ႈတေဢမ်ႇႁူႉလႄႈ ၵႂႃႇထၢမ် ၸွင်ႇၸႂ်ႈ။ ပေႃးၶႃႈႁဵတ်းဢၼ်ၼႆႉယဝ်ႉ ၶႃႈတေလႆႈၸၢႆႇငိုၼ်းပၼ်တီႈလႂ်ၶႃႈၼၼ်ႉၼႆ၊ ႁွင်ႈၸၢႆႇငိုၼ်းမီးတၢင်းပုၼ်ႉၼႆ ဢမ်ႇႁႃၼႃႈတႃၼႆ ၸိူင်ႉၼႆ။ ပေႃးလၢတ်ႈၵႂၢမ်းမၢၼ်ႈ ၶႅၼ်းတိူဝ်ႉလီၼႃႇ ၶႃႈၼႃႇ၊ ၼႆႉၶႃႈ လၢတ်ႈၵႂၢမ်းတႆးၵွၼ်ႇ၊ ပေႃးလၢတ်ႈၵႂၢမ်းမၢၼ်ႈလႄႈ ထူၼ်ႈၽီငဝ်းဢႃႈ။ ၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ မၼ်းပဵၼ်ၼၼ် မၼ်းပဵၼ်ၼၼ်။ ၵွပ်ႈပိူဝ်ႈၼၼ်လႄႈၼႆ ရပူပ်ႉၶွင် သိတ်ႉသတႅမ်ႇၶွင်ႁဝ်း မိူင်းႁဝ်းၼႆႉ ဝႃႈၼႂ်းတွၼ်ႈလႂ်တွၼ်ႈၼၼ်ႉ ႁွင်ႈၵၢၼ်လႂ်ႁွင်ႈၵၢၼ်ၼၼ်ႉ ၸုမ်းလႂ်ၸုမ်းၼၼ်ႉၼႆ မၼ်းပိူင်ႈမၼ်းႁွႆႈမၼ်းၼမ်ၼႃႇ။ မၼ်း တေဝႃႈထွၼ်ပႅတ်ႈ မိူၼ်ၸိူင်ႉၶုၼ်ႁူဝ်ႁွၵ်ႇၼႆၵေႃႈ လႅပ်ႈတေပဵၼ်ၶုၼ်ႁူဝ်ႁွၵ်ႇတၢင်းၵွၵ်းၶဝ်ၶႃႈ၊ လူဝ်ႇႁူၼ်ပႅတ်ႈသဵင်ႈမူတ်းၵူၺ်းၶႃႈလႄႈ မၼ်းပဵၼ်ၸိူင်ႉၼၼ်ၶႃႈၼႄႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼုမ်ႇႁဝ်းၶႃႈၵေႃႈ ယိင်ႈယူႇယိင်ႈဢမ်ႇၶဝ်ႈၼႂ်းၵၢၼ်ဢသူဝ်းယႃႉ ဢီႈသင် ၶဝ်ဢမ်ႇသူၼ်ၼေႃႈဝႃႈ၊ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈယူႇလွတ်ႈလႅဝ်းႁင်းၶေႃ ယူႇၸွမ်းလူၺ်ႈတူဝ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉ ၶဝ်တေယူႇတီႈၼၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းၼုမ်ႇၼႆႉ ၵျိူၵ်ႈလွင်ႈလွတ်ႈလႅဝ်းၼႆၶႃႈၼေႃႈ ပီႈၼွင်ႉၶႃႈ။ ယင်းလႆႈတူၺ်းၶႃႈလႃႈ။ မႄးသႂ်ႇၸႂ်ႁႂ်ႈတူၺ်းၶဝ်တႄႉတႄႉၶႃႈလႃႈ ဝႃႈၵူၼ်းၼုမ်ႇယႂ်ႇၶိုၼ်ႈမႃး သဵၼ်ႈႁုၼ်ႈမႃးၼႆႉ ၶဝ်ၵျိူၵ်ႈလွင်ႈလွတ်ႈလႅဝ်း။ ပေႃးၵႂႃႇတၵ်ႉၵႂႃႇၼၢႆႈ ၵႂႃႇလၢတ်ႈဢီႈသင်ၶဝ် ၸိၸိၸွပ်ႈၸွပ်ႈၼႆၵႄႈၼႆ ၶဝ်တေၶႂ်ႈပၢႆႈ ၶဝ်တေဢမ်ႇၶႂ်ႈယူႇ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈလႄႇႁႃၵၢၼ်ဢၼ်မႃးၵုမ်းၶဝ် ဢၼ်ၶဝ်ၶႂ်ႈႁဵတ်းလႆႈႁင်းၶဝ်တႄႉတႄႉၼၼ်ႉဢေႃႈၶႃႈၼေႃႈ။ ၵူၺ်းၵႃႈဝႃႈ ဢလိူၵ်ႈဢလႄႇသမ်ႉၵႂႃႇၺႃးၵၢၼ်ဢၼ်ပိူၼ်ႈပွႆႇသႂ်ႇ ႁႂ်ႈၶဝ်မီးၸႂ်လမ်ႇမၢၵ်ႈ ႁႂ်ႈၶဝ်မီးၸႂ် ႁႂ်ႈပေႃးဢမ်ႇၵႂႃႇ ဢမ်ႇလတ်းၸူးတၢင်းလီၼၼ်ႉၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းတွၼ်ႈၼႆႉတႄႉၵေႃႈ ဢၼ်တူၵ်းပဵၼ်တူဝ်ယိူဝ်ႇၸႃးၽႅၼ်ႉၵေႃႈ ၼမ်မႃး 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 မၼ်းၼမ်မႃး မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းဝႃႈ ဢၼ်ပဵၼ်တူဝ်ယိူဝ်ႇၸႃးၽႅၼ်ႉၼႆႉ ႁဝ်းၵွမ်ႉၵူၺ်းဝႃႈႁိုဝ် ၵူၼ်းဢၼ်ၺႃးလႅၼ်မၼ်းၼၼ်ႉၵူၺ်းၸႃႉ ႁဝ်းဝႃႈ ႁဝ်းထၢင်ႇဝႃႈပဵၼ်ၵူၼ်းတူၵ်းတူဝ်ယိူဝ်ႇၸႃးၽႅၼ်ႉ ၸွင်ႇၸႂ်ႈၶႃႈ။ ႁဝ်းဝူၼ်ႉဝႃႈ ပႃႈႁိူၼ်းတႂ်ႈၼၼ်ႉ ၺႃးလႅၼ်ၵႂႃႇ 20 သႅၼ်ဢဝ်ဝႃႈ၊ လုင်းႁိူၼ်းၼိူဝ်ၼၼ်ႉ ၺႃးလႅၼ်ၵႂႃႇ 100 သႅၼ်ဢဝ်ဝႃႈၼႆ ႁဝ်းၵွမ်ႉၵူၺ်းဝႃႈ ၵူၼ်းၵေႃႉၼၼ်ႉၵူၺ်း တူၵ်းပဵၼ်တူဝ်ယိူဝ်ႇၸႃးၽႅၼ်ႉ။ တီႈတႄႉမၼ်း ၵူၼ်းဢၼ်ၵႂႃႇႁဵတ်းၵၢၼ်ၸႃးၽႅၼ်ႉၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းဢၼ်တူၵ်းတူဝ်ယိူဝ်ႇၼင်ႇၵဝ်ႇဝႃႈ။ ၶဝ်ၵေႃႈၶႅၼ်းၼႃႇဝႃႈ ၶဝ်ၶႅၼ်းၵႂႃႇပဵၼ်ၶွၼ်ႉတဝ်ႉၸႃးၽႅၼ်ႉမိူၼ်ၵၼ်ၼေႃႈၶႃႈ ပီႈၼွင်ႉၶႃႈ ၸွင်ႇၸႂ်ႈ။ ပဵၼ်ၶွၼ်ႉတဝ်ႉ ပဵၼ်ၶွၼ်းတဝ်ႉ တႃႇႁႂ်ႈႁူဝ်တီးႁူဝ်ထီးလူင်ၶဝ်ၼၼ်ႉ ပေႃးတေၶိုၼ်ႈယႂ်ႇၼၼ်ႉ ၼႆၶႃႈၼေႃႈ ပီႈၼွင်ႉၶႃႈ။ ပဵၼ်ၵူၼ်းသႅၼ်းၼၼ်ႉ ၵမ်းၼႆႉ ၵူၼ်းၼုမ်ႇႁဝ်းသမ်ႉ ၵႂႃႇပဵၼ်ၶွၼ်းတဝ်ႉပိူၼ်ႈ။ ႁိူဝ်ႉ ၽိူဝ်ႇပိူၼ်ႈလႆႈလီလႆႈပဵၼ်ယဝ်ႉၼႆ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇၶဝ်ႈတၢင်းတိုဝ်းပိူၼ်ႈယဝ်ႉၼႆ ၶေးၶေး ၸၢင်ႈသုမ်းသၢႆၸႂ် ယွၼ်ႉမၼ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈ ပိူၼ်ႈၵျိူၵ်ႈဢမ်ႇလူဝ်ႇႁဝ်းယဝ်ႉၼႆ ပိူၼ်ႈၼႆႉ ႁႃတၢင်းၽိတ်းသႂ်ႇႁဝ်း ယဝ်ႉၵေႃႈ ပိူၼ်ႈၼႆႉ ႁႃလွၵ်းလၢႆး ပိူၼ်ႈၼႆႉ ႁႃသႂ်ႇလၢႆးပၢႆႉသီၼိူဝ်ႁဝ်း ယဝ်ႉၵေႃႈဝႃႈ ဢီႇၼၼ်ႉဢၢႆႈၼၼ်ႉ ဢမ်ႇလီ ၼႆၵေႃႈ ပိူၼ်ႈၼႆႉ ၸွၵ်းႁဝ်း ၸိူင်ႉၼၼ်ၵေႃႈ ပိူၼ်ႈၼႆႉ ၸွၵ်းပႅတ်ႈႁႂ်ႈၼႆၶႃႈ။ မီးၼမ်ဢၼ်ၼၼ်ႉ လွင်ႈၸိူင်ႉၼႆၵေႃႈ မီးၼမ်။ ဢမ်ႇဝႃႈၼႂ်းၵၢၼ်ၸႃႉၽႅၼ်ႉၵူၺ်း ၼႂ်းၵၢၼ်ၵႃႉယႃႈၵႃႉၾိၼ်ႇ ၸိူင်ႉၼႆ ၼမ်ၶႃႈ ၼမ်။ ၵူၺ်းၵႃႈဝႃႈ လွင်ႈၸိူင်ႉၼႆ ပေႃးတူၺ်းၼႆ ၽႂ်ႁၢမ်ႈၵႄႈလိတ်ႈပၼ်ၼႃႇ တေႃႇထိုင်မိူဝ်ႈလဵဝ် ၽႂ်ဢမ်ႇၵႄႈလိတ်ႈပၼ်ၶႃႈ။ ၽႂ်ၺႃးၶွင်ၶၢမ်ႇၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇ ပေႃးဢမ်ႇမီးၶုၼ်ၽွင်းငမ်းဢၼ်လီလီ ဢမ်ႇမီးပၵ်းပိူင်ဢၼ်တေသုမ်ႇငုမ်းပၼ် ၽွၼ်းပၢင်ႈၵူၼ်းမိူင်းတႄႉတႄႉၼႆတႄႉၵေႃႈ ႁဝ်းႁႃးၵူႈၵေႃႉၶႃႈ ၵူၼ်းမိူင်းၵူႈၵေႃႉၵူႈၵေႃႉၼႆႉၶႃႈ လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆးၶႃႈ ၵူႈၵေႃႉၶႃႈ လူဝ်ႇလႆႈမီးပုၼ်ႈၽွၼ်းဢၼ်ဝႃႈ ၵႅတ်ႇၵင်ႈပၼ်ၵူၼ်းႁဝ်းလႄႈ ၵႅတ်ႇၵင်ႈပၼ်ၵူၼ်းဝၢၼ်ႈႁဝ်းလႄႈ ၵႅတ်ႇၵင်ႈပၼ်ၵူၼ်းသူၼ်ႁဝ်းလႄႈ ၼင်ႇၸႂ်ၶႃႈ။ ႁဝ်းယူႇဝၢၼ်ႈလဵဝ်ၵၼ်ၶႃႈလူး၊ ႁဝ်းယူႇမိူင်းလဵဝ်ၵၼ်ၶႃႈလူး၊ ႁဝ်းယူႇၸိုင်ႈမိူင်းလဵဝ်ၵၼ်ၶႃႈလူး။ ၵမ်းလိုၼ်းသုတ်းမႃး ပေႃးလၢတ်ႈၵႂၢင်ႈၵႂၢင်ႈၼႆ ႁဝ်းယူႇလုမ်ႈၾႃႉလဵဝ်ၵၼ်ၶႃႈလူး။ မၼ်းပဵၼ်ၵူၼ်းၶိူဝ်းသင်ၵေႃႈၶႃႈယဝ်ႉလႄႈ၊ မၼ်းပဵၼ်ၵူၼ်းသႅၼ်းလႂ်ၵေႃႈယဝ်ႉလႄႈ၊ ပေႃးမၼ်းၵိုင်ႇလီ ႁႄႉၵင်ႈပၼ် ၵႅတ်ႇၵင်ႈပၼ် တိုတ်ႉတၢႆပၼ်ၼႆ ႁဝ်းၶႃႈၵူႈၵေႃႉ ႁဝ်းႁႃးၵူႈၵေႃႉ တိုၼ်းမီးပုၼ်ႈၽွၼ်းၼႆၶႃႈၼေႃႈ ပီႈၼွင်ႉၶႃႈ။ ႁဝ်းၶိုၼ်းမႃးလူတူၺ်း လိၵ်ႈပိတ်းပွတ်း လိၵ်ႈပိတ်းပွတ်း ဢမ်ႇၸႂ်ႈ ပွင်ႇၵႂၢမ်းၶိုၼ်း ၵမ်းၼိုင်ႈၼႆၶႃႈၼေႃႈ။ ပေႃးမႃးလဵပ်ႈႁဵၼ်းတူၺ်းတႄႉတႄႉၸိုင်ၼႆၶႃႈ တူဝ်ယိူဝ်ႇပဝ်ႉမၢႆၸႃႉၽႅၼ်ႉၼႆႉ ပဵၼ်သထေးပေႃႇမႂ်ႇ ၵူၼ်းမီးငိုၼ်း ၵူၼ်းထဝ်ႈ ၸိူဝ်းယူႇၼွၵ်ႈမိူင်း ၸိူဝ်းသူၼ်ၸႂ်ၵၢၼ်လူင်းတိုၼ်း ၵူၼ်းသူၼ်ၸႂ်ၵၢၼ်လူင်းတိုၼ်းလၢင်းၼႆႉ ၵမ်းသိုဝ်ႈၼႆၶႃႈၼေႃႈ ပီႈၼွင်ႉၶႃႈ ၸွင်ႇၸႂ်ႈၶႃႈ။ တေမီးမုၼ်ၸၢင်းပၢင်းၶႃႈ ပဵၼ်မုၼ်ၸၢင်းတူၼ် ႁဝ်းႁူႉၸၵ်းၵၼ်။ မၼ်းၸဝ်ႈၼႆႉၼႆ မၼ်းယုမ်ႇဝႃႈ ပေႃးလူင်းတိုၼ်းၵႂႃႇယဝ်ႉၼႆ မၼ်းတေၽွင်ယူႇၼႂ်းၽႃႈလိူင်ၶႃႈလူးၼေႃႈ။ မၼ်းတေဢမ်ႇလႆႈၵႂႃႇႁဵတ်းၵၢၼ်ႁဵတ်းငၢၼ်း ႁႂ်ႈငိုၼ်းၼႆႉ ၸၢင်ႈလႆၶဝ်ႈလႆၶဝ်ႈမႃး လူၺ်ႈတီႈ ပေႃးႁဝ်းယုမ်ႇလီၵိၼ်ဝၢၼ်မႃးၼႆ ႁဝ်းၸၢင်ႈယူတ်းယႃတူဝ်ႁဝ်း ၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်ပၢႆးဝူၼ်ႉတီႈလီၵေႃႈ ဢၼ်ၵဝ်ႇ။ ၵူၺ်းၵႃႈဝႃႈ ၵႂႃႇလူင်းတိုၼ်းဢဝ်ၵမ်းၼႆႉ မီးငိုၼ်းႁေ ပၢၵ်ႇသႅၼ်ၼႆၶႃႈလႄႈၼေႃႈ၊ ပၢၵ်ႇသႅၼ် သွင်ပၢၵ်ႇသႅၼ်ၼႆလႄႈ ၵမ်းၼႆႉၵႂႃႇလူင်းတိုၼ်းဢဝ်ၵမ်းၼႆႉ လူင်းတိုၼ်းယဝ်ႉၼႆ ၵွႆပၢႆဝၢႆးမႃး သင်ၵေႃႈဢမ်ႇမႃးၶႃႈ ပီႈၼွင်ႉ။ ၺႃးလႅၼ်ၶႃႈလူးၼေႃႈ မႃးၶႃႈလႃႈ။ ပေႃးမိူၼ်ၼၼ်တူၺ်း ပီႈၼွင်ႉၶႃႈ ဢၼ်ၼႆႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းၶႂ်ႈလူင်းတိုၼ်းၼႆႉ လူင်းတိုၼ်းႁႂ်ႈငိုၼ်းတေႃႇငိုၼ်းၼႆႉ ႁႂ်ႈႁဵတ်းၵၢၼ်ပၼ်ႁဝ်းၼၼ်ႉၶႃႈၼႃႇ။ ၵမ်ႈၼမ် ပၢႆးဝူၼ်ႉသထေးတႄႉဝႃႈႁိုဝ် ပေႃးဝႃႈၶႂ်ႈပဵၼ်ၽူႈမၢၵ်ႈမီးလီပဵၼ်တႄႉၼႆၶႃႈဝႃႈ ဢဵၼ်ႁႅင်းတူဝ်ၸဝ်ႈၵဝ်ႇၼႆႉ ဢမ်ႇတၢပ်ႈလူဝ်ႇၸႂ်ႉၵႃႈႁိုဝ်ၼႆၶႃႈဝႃႈၼႃႇ။ ဢဝ်ငိုၼ်းတေႃႇငိုၼ်း ႁႃငိုၼ်းၵၼ်ၶိုၼ်းၼႆၶႃႈ။ ဢၼ်ၼၼ်ႉ ပၢႆးဝူၼ်ႉဢၼ်ၼၼ်ႉၼႃႇဝႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈပဵၼ်ၵူၼ်း ဢၼ်ၵႂႃႇႁဵတ်းလႄႈ ထုၵ်ႇမႅၼ်ႈၸွမ်းပိူင်မၼ်းတႄႉၵေႃႈ မၼ်းၵေႃႈမီးၵႂႃႇၶႃႈၶႃႈဢေႃႈ။ ၵူၺ်းၵႃႈဝႃႈ သမ်ႉၵႂႃႇႁဵတ်းၸွမ်းပိူင်မၼ်း ဢမ်ႇၵႂႃႇႁဵတ်းၸွမ်းၼင်ႇဢၼ်ၸိူင်ႉႁိုဝ်လႃႇ ပိူၼ်ႈၵမ်ႉၵူၺ်းမႃးလၢတ်ႈဢဝ်ႁဝ်းသေၵမ်း ႁႂ်ႈၵႂႃႇယုမ်ႇပိူၼ်ႈႁေ ဢမ်ႇႁၼ်ငဝ်ႈႁၼ်ႁၢၵ်ႈတႄႉတႄႉႁေ ဢမ်ႇႁၼ်ၼႂ်းၵမ်မိုဝ်း ဢမ်ႇႁၼ်ဢၼ်ယိပ်းဢၼ်တိုဝ်းမၼ်း ယၢင်ႇမၼ်းတႄႉတႄႉႁေၵေႃႈ ၵႂႃႇယုမ်ႇ ယုမ်ႇယဝ်ႉၵေႃႈ ဢူၼ်းငိုၼ်းပၼ် ပေႃးဢူၼ်းငိုၼ်းပၼ်ယဝ်ႉၵေႃႈ ႁၢႆၸဵပ်းၼၼ်ႉၶႃႈၼႃႇ။ ပေႃးမိူၼ်ၼၼ်ၼႆ လီသေလၢႆ လီသေလၢႆႁႅမ်ၵႃႈၼႆ ၵူၼ်းၵေႃႉဢၼ်ၺႃးလႅၼ်ၵႂႃႇၼၼ်ႉၼႆ တုမ်ႉတိူဝ်ႉပၢႆးၸႂ်ၶႃႈၼႃႇ ပီႈၼွင်ႉၶႃႈ။ ထိုင်တီႈဢမ်ႇၶႂ်ႈၵပ်းသိုပ်ႇၵူၼ်း ထိုင်တီႈဢမ်ႇၶႂ်ႈလၢတ်ႈတေႃႇၵူၼ်း ၸိူင်ႉၼႆၵေႃႈမီးဢေႃႈ။ ၵူၼ်းၸိူဝ်းၺႃးလႅၼ်ၵႂႃႇၶႃႈၼႃႇ။ တွင်ႈမိူဝ်ႈဝႃးမိူဝ်ႈသိုၼ်းၼႆႉ ၼွင်ႉဢွၼ်ႇတီႈမိူင်းသူႈၶႃႈယူႇၼၼ်ႉၼေႃႈ ဢၼ်ၺႃးလႅၼ်ၼၼ်ႉ တူၺ်းၵွၼ်ႇၶႃႈလူး။ မၼ်းလႅၼ်ၼႆႉ ၺႃးလႅၼ်ၼႆႉ မၼ်းတေဝႃႈ ၺႃးလႅၼ် ၵူၼ်းၶိူဝ်းပိူၼ်ႈမႃးလႅၼ်ၶႃႈၼႃႇ။ ဢၼ်ၼႆႉ ၶႂ်ႈလီၸဵပ်းၸႂ်ၶႃႈ ပီႈၼွင်ႉၶႃႈ ၸွင်ႇၸႂ်ႈ။ ပဵၼ်ၵူၼ်းတႆးႁဝ်းၶႃႈလူးၼၼ်ႉ ဢၼ်ၼုမ်ႇၸၢႆးဢွၼ်ႇၶဝ်လၢႆၵေႃႉၼၼ်ႉၼေႃႈ။ ဢၼ်ၼၼ်ႉၼႃႇ ၵူၼ်းၸၢႆးၵေႃႉယႂ်ႇၵေႃႉလူင်ၶႃႈၼေႃႈ။ ႁဝ်းဝႃႈ ပေႃးၼိူင်းၵၼ်တင်းၼၢင်းယိင်းၼႆႉ ၵူၼ်းၸၢႆးၼႆႉတိူဝ်း မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼေႃႈ ဢမ်ႇၸႂ်ႈၵႃႈပၢၼ်မိူဝ်ႈလဵဝ်။ ၵူၼ်းၸၢႆးၼႆႉတိူဝ်းၵႅၼ်ႇၶႅင် ၸင်ႇၸႂ်ႈ တိူဝ်းမီးၼမ်ႉၵတ်ႉ ႁဵတ်းၼႆၶႃႈၼႃႇ။ ဢၼ်ပၢၼ်မိူဝ်ႈၵူႈပွၵ်ႈတႄႉ တႄႇဝႃႈပၢၼ်မိူဝ်ႈလဵဝ်တႄႉၵေႃႈ ယိင်းၸၢႆးမၼ်းၵေႃႈ ၽဵင်ႇပဵင်းၵၼ်မူတ်း ဢမ်ႇလႆႈဝႃႈယိင်းဢူၼ်ႈဢွၼ်ႇ ၸၢႆးၵႅၼ်ႇၶႅင်ၶႃႈၼႃႇ။ ယိင်းၵေႃႈၵႅၼ်ႇၶႅင် ၸၢႆးၵေႃႈၵႅၼ်ႇၶႅင်မိူၼ်ၵၼ်မူတ်းၼႆၶႃႈၼေႃႈ။ ၽဵင်ႇပဵင်းၵၼ်မူတ်း LGBT ၵေႃႈၵႅၼ်ႇၶႅင်မိူၼ်ၵၼ်မူတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈၼႆၶႃႈၼေႃႈ သမ်ႉပဵၼ်ၵူၼ်းၸၢႆးလူင်လၢႆလၢႆၼႆၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ႁဵတ်းသင်လႄႈၶႃႈဢဝ် ႁဵတ်းသင်လႄႈၶႃႈဢဝ် ပႅၵ်ႉၵရွင်း ဢၼ်ၸၢႆးလူင်လၢႆၵေႃႉၼႆႉ ႁၢင်ႈၼႆႉ ၼိုင်ႈ သွင် သၢမ် သီႇ ႁႃႈ ၵူၼ်းၸၢႆးႁူၵ်းၵေႃႉၼႆႉ မႃးသႂ်ႇပႅၵ်ႉၵရွင်းၶႃႈဝႆႉလႃႇၼႆၶႃႈၼေႃႈ ပီႈၼွင်ႉၶႃႈ။ ပိူင်လူင်တႄႉၵေႃႈ ၶႃႈၶႂ်ႈၸီႉၸမ်ႈၼႆဝႃႈ ပီႈၼွင်ႉၶႃႈ တူၺ်းၶႃႈလူး ႁၢင်ႈၶႃႈ ၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉ ၵူၼ်းၼႂ်းတိၵ်ႉတွၵ်ႉလႄႈ တေဢမ်ႇႁၼ်မိူၼ်ၶႃႈၶႃႈၼေႃႈ။ တီႈၼႂ်းၵူၼ်းၸိူဝ်းၵႂႃႇတူၺ်းၼႂ်း တီႈၼႂ်းၾဵတ်ႉသ်ပုၵ်ႉလႄႈ ၼႂ်းယူႇထုပ်ႉလႄႈ တေႁၼ်မိူၼ်ၶႃႈယူႇ။ ၵွပ်ႈဝႃႈ ၶႃႈသျႄးဝႆႉၶႃႈၼႃႇ။ ၵူၼ်းၸၢႆးမီးပဵၼ်ႁူၵ်းၵေႃႉၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ၵူၼ်းၵေႃႉၼိုင်ႈ ၵေႃႉၼိုင်ႈ ၵေႃႉၼိုင်ႈ ၵေႃႉၼိုင်ႈၼႆႉ ၸွင်ႇၸႂ်ႈၵူၼ်းထဝ်ႈၶႃႈၼၼ်ႉ ၵူၼ်းၼုမ်ႇၶႃႈၼႃႇ။ ဢၼ်ၼႆႉပဵၼ်သႅၼ်းၵူၼ်းၼုမ်ႇၶႃႈၼႃႇ။ တိုၵ်ႉမႃႇၶႅင်ႁႅင်းၵိုၼ်းၶႃႈၼႃႇ။ တိုၵ်ႉလီလႆႈၸႂ်ယႂ်ႇၸႂ်ၵႆၶႃႈၼႃႇ။ တိုၵ်ႉႁၢပ်ႇၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်း ဢမ်ႇၸႂ်ႈၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းၵေႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ႁဵတ်းၵၢၼ်ၼႂ်းဢိူင်ႇၼႂ်းသူၼ် ၼႂ်းႁႆႈၼႂ်းၼႃးၵေႃႈ မၼ်းလီၸႂ်ယႂ်ႇၼႃႇၶႃႈဢေႃႈ ၸွင်ႇၸႂ်ႈ။ ၵူၺ်းၵႃႈဝႃႈၼႆၶႃႈၼေႃႈ ၶဝ်သမ်ႉၵႂႃႇၸႂ်ႉလၢႆးလိင်ႉ လၢႆးလႅၼ် လၢႆးလွၵ်းၶဝ်ႁေလႄႈ ၵႂႃႇလႅၼ်ဢဝ်ယိင်းသၢဝ်ဢၼ်ၵေႃႉၼႆႉ တီႈမိူင်းသူႈၼႆႉ ႁွင်ႉၵႂႃႇထိုင်တၢင်ႉယၢၼ်းပုၼ်ႉႁေၵေႃႈ ၵႂႃႇၺွပ်းဝႆႉ ၶင်ဝႆႉလၢႆဝၼ်းႁေၵေႃႈ ယွၼ်းၵႂႃႇထုတ်ႇတူဝ်ၼႆႉ ၸွင်ႇလီပဵၼ်ၶႃႈ ပီႈၼွင်ႉၶႃႈ။ ယိင်ႈလၢတ်ႈၵေႃႈ ယိင်ႈၸဵပ်းၸႂ် ယိင်ႈလၢတ်ႈၵေႃႈ ယိင်ႈၸႂ်ဢမ်ႇလီ ႁဵတ်းသင်လႄႈဝႃႈ ၸႂ်ဢမ်ႇလီ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ပဵၼ်ၵူၼ်းယူႇၼႂ်းမိူင်းတႆးမိူၼ်ၵၼ်ၼႆၶႃႈၼႃႇ။ ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈ ႁဝ်းပဵၼ်ၸုမ်းဢၼ်မီးဢမ်းၼၢတ်ႈလႄႈ ႁဝ်းတေလႆႈတူၺ်းထိုင်ပႃး ၵူၼ်းၸိူဝ်းဢၼ်ဢမ်ႇၶႅင်ႁႅင်း ၵူၼ်းၸိူဝ်းဢၼ်ဢမ်ႇမီးသိတ်ႉ ဢမ်ႇမီးတိုဝ်ႉတၢင်း ဢမ်ႇမီးသုၼ်ႇ ၸိူဝ်းၼၼ်ႉၼႆ ၸိူဝ်းဢၼ်မီးဢမ်းၼၢတ်ႈၼႆႉ လူဝ်ႇတူၺ်းထိုင်ပၼ်ၶႃႈဢေႃႈ။ ဢမ်ႇၸႂ်ႈဝႃႈ ႁဝ်းမီးဢမ်းၼၢတ်ႈႁေၵေႃႈ ႁဝ်းၶႂ်ႈႁဵတ်းသင်ၵေႃႈႁဵတ်း ႁဝ်းၶႂ်ႈၼိၵ်ႈၸၢၵ်ႈၽႂ်ၵေႃႈၼိၵ်ႈၸၢၵ်ႈ ႁႂ်ႈၼႆ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇ။ မိူၼ်ၼၼ်ၼင်ႇၵဝ်ႇ မိူၼ်ၸိူင်ႉၸုမ်းၸၢႆးလဝ်ႈၶဝ်ၸိူဝ်းၼႆႉၵေႃႈၶႃႈၼေႃႈ ဝႃႈတူၺ်းၼႆၼႆႉ ၵူၼ်းတူဝ်မၢင်ႇတူဝ်သုင်ၵူႈၵေႃႉၶႃႈလူးၼႆႉ ၶဝ်ၵူၺ်းၵေႃႈ သင်ၸိူဝ်ႉဝႃႈ ၶဝ်ပူၵ်းပွင်ဝၢၼ်ႈမိူင်းတႄႉတႄႉ ၶဝ်ႁူၵ်းၵေႃႉၼႆႉၶႃႈၼႃႇ သင်ၸိူဝ်ႉဝႃႈ ၶဝ်ႁဵတ်းပၢႆးမၢၵ်ႈမီးတႄႉတႄႉၶႃႈယူႇမေႃႈ ၶဝ်တေၶိုပ်ႈၼႃႈၵႄႈ ပေႃးၶဝ်လူင်းတိုၼ်းလႆႈ တိမ်ႇသင်ၼိုင်ႈၵေႃႉမီးဢဝ် ၵႃႈႁိုဝ် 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 ၶဝ်မႃးႁူမ်ႈၵၼ်ၶႃႈလႄႈ ငိုၼ်းၶဝ်ၼၼ်ႉ ဢဝ်ၵႂႃႇႁဵတ်းၶႃႈလႄႈ ၵၢၼ်ပၢႆးမၢၵ်ႈမီးသေတီႈတီႈ ၵၢၼ်ဢၼ်တေဢမ်ႇၵႂႃႇတုမ်ႉတိူဝ်ႉၵူၼ်းၵေႃႉလႂ်ၵေႃႉၼၼ်ႉ ၵၢၼ်ဢၼ်တေဢမ်ႇၵႂႃႇတုမ်ႉတိူဝ်ႉ သုၼ်ႇလႂ်သုၼ်ႇၼၼ်ႉ ႁဵတ်းတူၺ်းၶႃႈလႄႈ ႁဵတ်းသင်လႄႈ ဢမ်ႇပဵၼ်ၶႃႈလႄႈ။ မၼ်းပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းႁဝ်းၶႃႈၵေႃႈ မီး တေလႆႈဝႃႈႁိုဝ် ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးမိူၼ်ၵၼ် မီးတိၼ်မီးမိုဝ်းမိူၼ်ၵၼ် မီးႁူ မီးသူပ်း မီးၼႃႈ မီးတႃမိူၼ်ၵၼ် ဝႃႈၼႆသေတႃႉၵေႃႈ တၢင်းဝူၼ်ႉႁဝ်းသမ်ႉဢမ်ႇမိူၼ်ၵၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ သင်ၸိူဝ်ႉမီးလုၵ်ႈမီးလၢၼ် ၵေႃႉလႂ်သေဢမ်ႇဝႃႈ တူၺ်းတူဝ်ယၢင်ႇၼၢင်းယိင်းဢွၼ်ႇၵူၼ်းမိူင်းသူႈၼႆႉႁေ ယႃႇပေၵႂႃႇယိူင်ႈမၼ်းၼႆၶႃႈၼေႃႈ။ ယႃႇပေၵႂႃႇယိူင်ႈမၼ်း ဝႃႈၼႆ မၼ်းမီးမဵဝ်းၶႃႈ။ မိူၼ်ၸိူင်ႉၼၢင်းယိင်းဢွၼ်ႇၵေႃႉၼႆႉၼႆ မၼ်းဝႃႈႁိုဝ် မၼ်းတႅမ်ႈတၢင်ႇဝႆႉတီႈၼႂ်းတိၵ်ႉတွၵ်ႉမၼ်းၼႆၶႃႈဝႃႈ တႅမ်ႈတၢင်ႇဝႃႈ မီးၵၢၼ်ၶႂ်ႈလႆႈၵၢၼ်ၼၼ်ႉၶႃႈၼေႃႈ။ ပေႃးဝႃႈမီးၵၢၼ်ႁဵတ်းၵေႃႈ ၶႂ်ႈႁဵတ်းၼႆၼၼ်ႉၶႃႈၼႃႇ။ ႁဵတ်းၼၼ်ၼႆၵေႃႈ မီးၸၢႆးၵေႃႉတၵ်ႉမႃးႁႃမၼ်းႁေၵေႃႈ လၢတ်ႈ တီႈတေႃႇတီႈတႄၵၼ်ႁေ ယုမ်ႇၸႂ်ၵၼ်ႁေ ၽိူဝ်ႇဝႃႈယုမ်ႇၸႂ်ၵၼ်ယဝ်ႉၼႆၵေႃႈၼႆ လူင်းမိုဝ်းႁဵတ်းတႄႉၶႃႈၼႃႇ ၵေႃႈၼႆ ႁွင်ႉၵၼ်မိူဝ်းၶႃႈလႄႈ။ တီႈၼႂ်းတိၵ်ႉတွၵ်ႉၶႃႈ လႆႈယွၼ်းလူတူၺ်းၶႃႈၼႃႇ။ မၼ်းဢမ်ႇၵဵဝ်ႇၽူႈၼမ်းသင် မၼ်းၵဵဝ်ႇတီႈၸႂ်ၵူၼ်းၵူၺ်းၼႆၶႃႈ။ ဢေႃႈၶႃႈ မႅၼ်ႈၶႃႈ။ ဢေႃႈ မၼ်းၵေႃႈမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵေႃႈၸိူင်ႉဝႃႈၶႃႈၼႃႇ မၼ်းၵေႃႈယူႇတီႈၸႂ်ၵူၼ်းၵူၺ်းတႄႉၼင်ႇၵဝ်ႇ။ မိူၼ်ၸိူင်ႉဝႃႈ ၵူၼ်းၸၢႆးၸိူဝ်းၼႆႉ သင်ၸိူဝ်ႉဝႃႈ ၶဝ်ဝူၼ်ႉသွၼ်ႇမႅၼ်ႈတီႈလီတီႈငၢမ်းမၼ်းၼႆၵေႃႈ ၶႅၼ်းတေတိူဝ်းလီၼၼ်ႉၶႃႈ။ လႄႈၵေႃႈ ၶဝ်ဢမ်ႇၵႂႃႇၸႂ်ႉလွၵ်းလၢႆးၶဝ်ၼႆၵေႃႈ ၸႂ်ႉမႅၼ်ႈတီႈမၼ်းၶႃႈလႄႈၼႃႇ။ ၵေႃႈထုၵ်ႇမႅၼ်ႈဢေႃႈၶႃႈ။ ၵေႃႈၶႂ်ႈပၼ်ၾၢင်ႉဝႃႈ သင်ၸိူဝ်ႉဝႃႈမီးလုၵ်ႈယိင်းသၢဝ် သင်ၸိူဝ်ႉဝႃႈမီးၵူၼ်းၼုမ်ႇၼႆၶႃႈၼေႃႈ တီႈႁိူၼ်းတီႈယေးၽႂ်သေဢမ်ႇဝႃႈၶႃႈၼေႃႈ ၵေႃႈႁႂ်ႈၾၢင်ႉၵၼ်ၶႃႈၼေႃႈ ပီႈၼွင်ႉၶႃႈ။ ဢူၺ်းၵေႃႉဢူၺ်းသႄႈၵၼ်ၵေႃႈ ၾၢင်ႉၵၼ်ၶႃႈၼႃႇ။ ယႃႇပေၵႂႃႇလႃႈလီႈယုမ်ႇပိူၼ်ႈၼႂ်းဢွၼ်ႊလၢႆႊၸိူင်ႉၼၼ် ယဝ်ႉၵေႃႈၵႂႃႇတီႈတၢင်းလႂ်သေဢမ်ႇဝႃႈ ပေႃးဢမ်ႇမီးၵေႃႉမီးသႄႈၼႆတႄႉ ဢမ်ႇၵိုင်ႇလီၵႂႃႇၶႃႈၼေႃႈ။ ပေႃးၼၢင်းယိင်းဢွၼ်ႇ ၶႅၼ်းလီမႆႈၸႂ်ၶႃႈၼေႃႈ ပီႈၼွင်ႉၶႃႈ။ ၼႂ်းဢႃႇယုတိုၵ်ႉလႆႈ 18 ၵူၺ်းၶႃႈလူး။ ဢႃႇယုတိုၵ်ႉလႆႈ 18 ၼႆ ၸဵမ်ပိူၼ်ႈၸဵမ်ႁဝ်း မၼ်းၵေႃႈမီးၸႂ်တူဝ် မီးၸႂ်လမ်ႇမၢၵ်ႈ မီးၸႂ်ၶႂ်ႈၶတ်းၸႂ်ဢႃႈ။ လၢတ်ႈသိုဝ်ႈသိုဝ်ႈ ၵူၼ်းၼုမ်ႇၼႆႉ ပေႃးဝႃႈမွၵ်ႈ 18 19 ၼႆ မၼ်းၶႂ်ႈသၢင်ႈပႅၼ်ႇတူဝ်ၸဝ်ႈၵဝ်ႇ ၶႂ်ႈႁႃလၢႆးတၢင်းၶိုၼ်ႈယႂ်ႇၸဝ်ႈၵဝ်ႇၼႆ ၸႂ်ႈယူႇ။ ဢူၺ်းၵေႃႉဝႃႈ ပေႃးၵႂႃႇမႅၼ်ႈတီႈမႅၼ်ႈတၢင်းၼႆ ၸၢင်ႈၵႂႃႇတူၵ်းတူဝ်ယိူဝ်ႇ ၸၢင်ႈၵႂႃႇတူၵ်းပဵၼ်တူဝ်ယိူဝ်ႇၶဝ်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၵူၼ်းၸၢႆးၼုမ်ႇၶဝ်ႁူၵ်းၵေႃႉၼႆႉ တူၺ်းၵၼ်ၶႃႈလူး။ ဢဝ်မၼ်းၼၢင်းၵႂႃႇ ယဝ်ႉၵေႃႈ ႁမ်ႉပႆၵႂႃႇမတ်ႉၸွၵ်းဝႆႉ ႁေ ယဝ်ႉၵေႃႈ ထူဝ်းႁႃၵူၼ်းတီႈႁိူၼ်း ႁေၵေႃႈ ယွၼ်းၵႂႃႇ ႁေၵေႃႈ ယွၼ်းငိုၼ်းပဵၼ် 500 သႅၼ်ပျႃးၼႆ တူၺ်းၵၼ်ၶႃႈလူး။ ပေႃးပဵၼ်ၵူၼ်းထမ်ႇမတႃႇ ၵူၼ်းႁႃၵိၼ်လဵင်ႉတွင်ႉ ႁႃၸဝ်ႉၼႂ်ဝၼ်းၶမ်ႈၼၼ်ႉ ၶဝ်တေၵႂႃႇဢဝ်ငိုၼ်းၵႃႈလႂ်မႃးၸၢႆႇၶႃႈလႃႇ။ ယႃႇဝႃႈ 500 သႅၼ်ၶႃႈလႃႇ 10,000 20,000 ၵေႃႈ ၼိုင်ႈဝၼ်းၼႆႉ ႁႃပေႃးဢမ်ႇၵုမ်ႇ ၵိၼ်ပေႃးဢမ်ႇပေႃး ဢၼ်လႂ်ၵေႃႈလူဝ်ႇၸၢႆႇ ပေႃးဢမ်ႇယူႇလီၵိၼ်ဝၢၼ်မႃး တေဢဝ်ယၢင်ႇမႃးယႃတူဝ်။ ၽွင်းၵူၼ်းႁဝ်းၼႆႉ ယူႇၸွမ်းၼိူဝ်ႉၸွမ်းလိူတ်ႈၶႃႈၼႃႇ။ ပေႃးတီႈႁိူၼ်းမီးၵူၼ်းထဝ်ႈၵူၼ်းၵႄႇၶႅၼ်းၼႃဝႃႈ ၵွပ်ႈပိူဝ်ႈၼၼ်လႄႈ ႁမ်ႉ ၵွမ်ႉၵူၺ်းၵႂႃႇၺႃးလႅၼ်ႁႂ်ႈၼၼ်ႁေ ၼိုင်ႈၵေႃႈ ယႃႇဝႃႈတေလႆႈငိုၼ်းၶွင် မိူဝ်ႈဢွၵ်ႇႁိူၼ်းၵႂႃႇတႄႉဝႃႈ ၶႂ်ႈလႆႈငိုၼ်းၼၼ်ႉၶႃႈၼႃႇၼေႃႈ။ ၵူၼ်းၼုမ်ႇႁဝ်းၶႃႈတႄႉၵေႃႈ မိူဝ်ႈဢွၵ်ႇႁိူၼ်းၵႂႃႇတႄႉ ၶႂ်ႈလႆႈငိုၼ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၽိူဝ်ႇၵႂႃႇသမ်ႉဢမ်ႇလႆႈငိုၼ်း ဢမ်ႇလႆႈငိုၼ်းသေ သမ်ႉသုမ်းပႃးတိုၼ်း သုမ်းပႃးငိုၼ်းတိုၼ်းၵေႃႈ ဢမ်ႇၸႂ်ႈၶႃႈၼႃႇ။ ၵူၼ်းတီႈႁိူၼ်းလႆႈသုၵ်ႉသၵ်ႉၸွမ်း လႆႈသုၵ်ႉၸႂ်ၸွမ်း ပေႃးမီးၵူၼ်းထဝ်ႈၼႆ ႁူဝ်ၸႂ်ဢမ်ႇဝၢႆးႁၢႆတၢႆၵႂႃႇၵူၺ်းၵေႃႈ ပေႃးၵၢမ်ႇလီၼႃႇဝႃႈ ဢမ်ႇၸႂ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ် ၼႂ်းလီၾၢင်ႉတႄႉတႄႉ ပေႃးဝႃႈ ငရၢႆးလိပ်းလွင်ႈမိူင်းၵူၼ်းၼႆႉ မၼ်းမီးၵႆ မၼ်းမီးၵႆၶႃႈ မၼ်းမီးယူႇၸွမ်းႁိမ်းႁွမ်းႁဝ်းႁႃးယူႇၸိူဝ်းၼႆႉၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တေႁဵတ်းသင် တေလၢတ်ႈသင် တေၵႂႃႇလႂ် တေတူင်ႉၼိုင်ႁဵတ်းသၢင်ႈသင်ၼႆၵေႃႈ ယႃႇပေလိုမ်းဝူၼ်ႉသွၼ်ႇဝႃႈ ငရၢႆးလိပ်းလူင်ၼႆႉ မၼ်းမီးတႄႉဢေႃႈ ၼႆၶႃႈၼေႃႈ။ မၼ်းၸႂ်ႈငရၢႆး ဢၼ်ၼႂ်းဢပုမ်ႇၼၼ်ႉၼႆၶႃႈၼေႃႈ။ မၼ်းၸႂ်ႈဝႃႈ ၵႂႃႇၽိတ်းမိူၼ်ၸဝ်ႈ ၵႂႃႇလႃႇၼၢႆးၶၢဝ်ႁေလႄႈ တူၵ်းငရၢႆးၸိူင်ႉၼၼ်ၸႂ်ႈၼႆၶႃႈၼေႃႈ။ မၼ်းပဵၼ်ငရၢႆးလိပ်းလီၵူဝ်တႄႉတႄႉဝႃႈဝႃႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သႂ်ႇၸႂ်ၼိူဝ်ၵူၼ်းၼုမ်ႇႁဝ်းၽွင်ႈ ၸိူဝ်းဢၼ်ပဵၼ်ၽူႈၼမ်း ၵူႈၸိူဝ်ႉၸိူဝ်ႉၵေႃႈ သႂ်ႇၸႂ်ၼိူဝ်ၵူၼ်းၼုမ်ႇႁဝ်းၽွင်ႈ။ ၵွပ်ႈဝႃႈ ၵူၼ်းၼုမ်ႇၼႆႉ ဝၼ်းၼိုင်ႈမႃး မၼ်းတေပဵၼ် ၵူၼ်းဢၼ်ပဵၼ်ဢဵၼ်ပဵၼ်ႁႅင်း တွၼ်ႈတႃႇဝၢၼ်ႈမိူင်းႁဝ်းဢၼ်ၼိုင်ႈ။ ၵမ်ႈၼမ်တေဝႃႈ ပေႃးဝႃႈ ၵူၼ်းၼုမ်ႇပဵၼ်ဢဵၼ်ပဵၼ်ႁႅင်းၼႆ ပွင်ႇဝႃႈ တေလႆႈၵႂႃႇႁဵတ်းသိုၵ်းၼႆ တီႈမၼ်းၸႂ်ႈၸိူင်ႉၼၼ်ၶႃႈ။ Human resource ၼႆႉ မၼ်းလူဝ်ႇမီးၶႃႈၼႃႇ ပီႈၼွင်ႉၶႃႈ။ ၵူၼ်းၼႂ်းမိူင်းႁဝ်းၼႆႉ ၵူၼ်းၼုမ်ႇႁဝ်း ၶိုၼ်ႈယႂ်ႇမွၵ်ႈၵႃႈႁိုဝ်ၼႆ မၼ်းလူဝ်ႇလႆႈတူၺ်း မၼ်းလူဝ်ႇလႆႈၸၢင်ႈတူၺ်းၵၼ်ၼၼ်ႉၵွၼ်ႇ။ မၼ်းၸႂ်ႈဝႃႈ ၵူၼ်းႁဵတ်းၵၢၼ်လုၵ်ႉၽိုၼ်ႉၼႆႉ မီးၵႃႈႁိုဝ်ဢေႃႈၼႆ မၼ်းၸႂ်ႈဝႃႈ တေလႆႈၵႂႃႇသူႈၵၼ်ၸိူင်ႉၼၼ် ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လွင်ႈၼိုင်ႈသွင်တၢင်း လွင်ႈၼိုင်ႈသွင်တၢင်းၶႃႈၼေႃႈ မၼ်းၵေႃႈလီမီးယူႇဢေႃႈၵေႃႈ ၸုမ်းလုၵ်ႉၽိုၼ်ႉၵေႃႈ ၼင်ႇၸုမ်းလုၵ်ႉၽိုၼ်ႉ၊ ၸုမ်းသိုၵ်းၵေႃႈ ၼင်ႇၸုမ်းသိုၵ်း၊ ၸုမ်းပၢႆးပိင်ႇၺႃႇၵေႃႈ ၼင်ႇၸုမ်းပၢႆးပိင်ႇၺႃႇ၊ ၸုမ်းပူၵ်းပွင်ၼၢင်းယိင်းၵေႃႈ ၸွမ်းၼင်ႇပူၵ်းပွင်ၼၢင်းယိင်း၊ လုၵ်ႈဢွၼ်ႇၵေႃႈ ၵဵဝ်ႇၵပ်းလွင်ႈလုၵ်ႈဢွၼ်ႇ၊ ၵူၼ်းဢၼ်ၸွႆႈၽေးၵူၼ်း ၸွႆႈၵူၼ်းပၢႆႈၽေးၼႆႉ ၸွမ်းၼင်ႇၵူၼ်းၸွႆႈၵူၼ်းပၢႆႈၽေး တူင်ႇၵူၼ်းၵူႈတူင်ႇတၢင်ႇၵူႈဢၼ် ဢၼ်ၼႆႉ ၵူၼ်းၼုမ်ႇမၼ်းၼမ်လွင်ႈၶႃႈၼႃႇ မၼ်းၼမ်လွင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ၶႂ်ႈႁႂ်ႈၵူၼ်းၼုမ်ႇႁဝ်းၶႃႈၸိူဝ်းၼႆႉ သႅၼ်းႁုၼ်ႈမႂ်ႇဢၼ်ၶိုၼ်ႈမႃးၸိူဝ်းၼႆႉ ပေႃးဝႃႈမၼ်းၶႂ်ႈႁႂ်ႈပဵၼ်ၵူၼ်းမိူင်းႁဝ်းယူႇတႄႉ ၶႂ်ႈႁႂ်ႈမၼ်းမႃးပဵၼ်မႃႇပဵၼ်ႁႅင်းမိူင်းႁဝ်းယူႇတႄႉၼႆ ႁႂ်ႈဢွၼ်ၵၼ်ပူၵ်းပွင်ၶႃႈလႄႈ ၵိုင်ႇလီႁႃလၢႆးတၢင်း ႁႃ scholarship တႃႇတေပူတ်းပွႆႇပၼ်ၶဝ်ၵႂႃႇသွၼ်မိူင်းတႂ်ႈမိူင်းၼိူဝ် ပၢႆးပိင်ႇၺႃႇၶိုတ်းၸၼ်ႉ ႁွင်ႉႁႂ်ႈႁဵၼ်းႁႂ်ႈသွၼ်ၶႃႈလႄႈ ဝၼ်းၼိုင်ႈၸဝ်ႉၸဝ်ႉမႃး မၼ်းၵေႃႈတေပဵၼ်ၼႆၶႃႈ။ ပေႃးဝႃႈၵူၼ်းၼုမ်ႇႁဝ်းၶႃႈ မီးတၢင်းႁူႉတၢင်းႁၼ်ၵႂၢင်ႈၵႂၢင်ႈၶႂၢင်ၶႂၢင် ဢမ်ႇဝႃႈၼႂ်းၵၢၼ်မိူင်း ဢမ်ႇဝႃႈၼႂ်းၵၢၼ်ပၢႆးပိင်ႇၺႃႇ ဢမ်ႇဝႃႈၼႂ်းၵၢၼ်သိုၵ်း ဢမ်ႇဝႃႈၼႂ်းၵၢၼ်ပၢႆးမေႃယႃ ဢမ်ႇဝႃႈၼႂ်းၵၢၼ်တူၺ်းထိုင်လုမ်းလႃးလုၵ်ႈဢွၼ်ႇ ဢမ်ႇဝႃႈၼႂ်းၵၢၼ်မေႃသွၼ် ၶႃႈလၢတ်ႈၵႂႃႇတဵမ်သုတ်းသဵင်ႈၶႃႈၼႃႇ။ မၼ်းမီးၶႃႈ မၼ်းမီးၶႃႈ ၼႂ်းၸုမ်း ၵူႈၸုမ်းၸုမ်း တူင်ႇတၢင်ႇ ၵူႈတူင်ႇတၢင်ႇ ၵူႈဢွင်ႈတီႈ ၵူႈပိုၼ်ႉတီႈ ၵူၼ်းၼုမ်ႇၼႆႉ မၼ်းပဵၼ်ႁႅင်းတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းၶႃႈ လဵင်ႉလူလုမ်းလႃးလုၵ်ႈဢွၼ်ႇၼၼ်ႉ သင်ၸိူဝ်ႉႁဝ်းပူၵ်းပွင်ပၼ်ၶဝ် လူၺ်ႈ ထႅၵ်ႉၼိၵ်ႉ ပေႃးမႂ်ႇမႂ်ႇ မိူဝ်ႈလဵဝ်ၶႃႈ ပၢၼ် AI IT ၵေႃႈ မၼ်းၵေႃႈၶိုတ်းၸၼ်ႉမႃးၼႆ ၼင်ႇႁိုဝ်ၶဝ်ပေႃးလႆႈလမ်းၶိုတ်းၼၼ်ႉ ပူၵ်းပွင်ပၼ်ၶဝ်လႄႈ ႁႃသဵၼ်ႈတၢင်းပၼ်ၶဝ်လႄႈ တူဝ်ၸဝ်ႈၵဝ်ႇဢမ်ႇႁႅင်းပၼ်ၶဝ်လႆႈၵေႃႈ ပၼ်ႁႅင်းဢီးၶႃႈလႄႈ တိုၵ်းသူၼ်းၶႃႈလႄႈ။ ပေႃးပဵၼ်ၼၼ်ၼႆ ဢၼ်ႁဝ်းၶႃႈဝႃႈ ၵူၼ်းၼုမ်ႇဢၼ်တေတူၵ်းငရၢႆးလိပ်းလူင်ၼႆႉၼႆ တၢၼ်ႇလီတူၵ်း 100 ၵေႃႉၵေႃႈ ႁႂ်ႈပဵၼ် 10 ၵေႃႉၶႃႈလႄႈ၊ တၢၼ်ႇလီတူၵ်း 10 ၵေႃႉၵေႃႈ ႁႂ်ႈပဵၼ်ၼိုင်ႈၵေႃႉဝႆႉၶႃႈလႄႈ။ တၢၼ်ႇလီတူၵ်းၼိုင်ႈၵေႃႉၼၼ်ႉ ၶတ်းၸႂ်ႁဵတ်းႁႂ်ႈမၼ်း ဢမ်ႇမီးသေၵေႃႉၶႃႈလႄႈၼႆ။ ဢၼ်ၼၼ်ႉတႄႉၵေႃႈ ယူႇတီႈၼႂ်းလၢႆးၵၢၼ်ၶႃႈ မိူဝ်ႈၼႆႉႁေၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလၢတ်ႈၵႂႃႇလႄႈ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်း တီႈဢမ်ႇထုၵ်ႇၸႂ်ပီႈၼွင်ႉၶႃႈ ၸိူဝ်းဢၼ်မႃးထွမ်ႇၶႃႈ တေႃႇပေႃးယဝ်ႉ ဢမ်ႇဝႃႈၼႂ်း တိၵ်ႉတွၵ်ႉ ၼႆၶႃႈၼေႃႈ ၵေႃႈလႆႈႁၼ်ယူႇ မီးမႃးပၼ်ၶွမ်းမႅၼ်ႉၶႃႈ ၶႃႈၼေႃႈ။ ၶႂ်ႈယွၼ်းလူ SLM ယွမ်းပဵၼ်ၸႂ်ယွၼ်းသူ မီးယူႇလၢႆၵေႃႉၶႃႈ။ ဢေႃႈ ၵေႃႈ ဢၼ်မႃးတူၺ်းၶႃႈ ၶႃႈၵေႃႈ တေဢမ်ႇတၼ်းလႆႈလူၵူႈဢၼ် တၼ်းလႆႈတူၺ်းၵူႈဢၼ်လႄႈ ၵေႃႈယိၼ်းၸူမ်းယႂ်ႇၼမ်။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ပေႃးႁဝ်းၶႃႈဢမ်ႇဢွၵ်ႇလၢတ်ႈႁဵတ်းၼႆၼႆ မၢင်ၸိူဝ်း မၢင်ၵေႃႉ မၢင်ၵူၼ်းၼႆ မၼ်းတေဢမ်ႇႁူႉလႆႈ။ ၵွပ်ႈဝႃႈ မၢင်ပွၵ်ႈၵေႃႈ လီၸႂ်လဵၵ်ႉယူႇ ၵွပ်ႈပိူဝ်ႈဝႃႈ ပေႃးဝႃႈပဵၼ်ၼႂ်းၶၢဝ်ႇလႄႈသင် ပေႃးဝႃႈပၼ်တၢင်းႁူႉၸိူဝ်းၼႆႉလႄႈသင်ၼႆ ၵူၼ်းၼုမ်ႇႁဝ်းၶဝ်ၵေႃႈ မၼ်းၵေႃႈဢမ်ႇသူၼ် ဢမ်ႇသူၼ်ၼႆၵေႃႈ လၵ်ႉၸႂ်လဵၵ်ႉယူႇ။ ၵူၺ်းၵႃႈဝႃႈ ဝႆႉသေၵမ်းၼိုင်ႈ ဢၼ်တူဝ်ၸဝ်ႈၵဝ်ႇ ၵိုင်ႇလီႁဵတ်းယူႇၼၼ်ႉတႄႉၵေႃႈ တေသိုပ်ႇႁဵတ်းၵႂႃႇယူႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႂ်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၵေႃႈ ၶတ်းၸႂ်ပူၵ်းပွင်ၵူၼ်းၼုမ်ႇမႃးၼမ်ၵႄႈၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၼၼ်ႉၼႆ ဢမ်ႇၸႂ်ႈဝႃႈ ႁဵတ်းၵၢၼ်ၶၢဝ်ႇၵူႈဝၼ်းဝၼ်းႁေ ယဝ်ႉၵႂႃႇၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းၵေႃႈမီးလၢႆးပူၵ်းပွင်ပၢႆးၸႂ်ႁႃႉ လၢႆးပူၵ်းပွင်တၢင်းဝူၼ်ႉ ပၢႆးႁူႉပၢႆးႁၼ်ၸိူဝ်းၼႆႉႁႃႉ မၼ်းၵေႃႈမီးယူႇၼႆလႄႈ ၵေႃႈ ယုမ်ႇယမ်ဝႃႈၼႆၶႃႈၼေႃႈ ၵူၼ်းၼုမ်ႇႁဝ်းၶႃႈ ဢမ်ႇဝႃႈတီႈၼႂ်းၸုမ်းလႂ်ၵေႃႈယဝ်ႉၼႆၶႃႈၼေႃႈ ဝၼ်းၼိုင်ႈ ဢမ်ႇဝၼ်းၼိုင်ႈၵေႃႈ ႁဝ်းႁႃး တေမီးသဵၼ်ႈတၢင်းဢွၵ်ႇလူၼ်ႉပူၼ်ႉလွတ်ႈလႆႈ ငရၢႆးလိပ်းလူင်ၼႆႉယူႇၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ ယွၼ်းတေႃႇတႆႇလၢတ်ႈၼႄမွၵ်ႈၵႃႈၼႆႉသေၼႆၶႃႈၼေႃႈ ၶႃႈႁဝ်းတေယွၼ်းပိၵ်ႉလၢႆႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၸိူဝ်းဢၼ်ဢမ်ႇတၼ်းလႆႈထွမ်ႇယဝ်ႉတူဝ်ႈၼႆၵေႃႈ ၶိုၼ်းမႃးတူၺ်းယွၼ်ႉလင်လႆႈယူႇၼႆၶႃႈၼေႃႈ တီႈၼႂ်းယူႇထုပ်ႉ တီႈၼႂ်းၾဵတ်ႉသ်ပုၵ်ႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢဝ် ပေႃးၼၼ် ႁဝ်းၶႃႈ ႁၼ်ၵၼ်ထႅင်ႈ ဝူင်ႈၼႃႈဝၼ်းၽတ်းၶႃႈၼေႃႈ။ ၶႃႈႁဝ်း ၸၢႆးသႅင်ယွတ်ႈတႄႉၵေႃႈ တေဢဝ်ပုၼ်ႈၽွၼ်းဢွၵ်ႇလၢႆးၵၢၼ် 10 မူင်းတေႃႇထိုင် 11 မူင်း မိူင်းထႆးၼႆႉၶႃႈ။ ၵေႃႈ ဢွၵ်ႇလၢႆးၵၢၼ်ဝၼ်းၽတ်းၵူႈဝူင်ႈၼႆၶႃႈၼေႃႈ။ ၵေႃႈ ႁဝ်းၶႃႈႁၼ်ၵၼ်ဝၼ်းၽတ်းၵူႈဝူင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၼၼ်ၼႆ ယွၼ်းတူင်ႉတၵ်ႉမႂ်ႇသုင်ၵႃႈၼႆႉသေ ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸႂ်ပူၵ်းမႃးၶႃႈ။